ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ တွၼ်ႈၵၢၼ်တီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် ၵဵဝ်ႇလူၺ်ႈလွင်ႈဢၼတ်ႉတ ဢတ်ႉတ လႄႈ ဢၼတ်ႉတ။ ဢတ်ႉတၼၼ်ႉ ပဵၼ်ႁဵတ်ႇတုၵ်ႉၶ၊ ဢၼတ်ႉတၼၼ်ႉ ပဵၼ်ႁဵတ်ႇသုၶ။ ဢတ်ႉတၼၼ်ႉၼႆႉ ပဵၼ်ႁူဝ်ငဝ်ႈၶွင် သမုတယသဵတ်ႈၸႃႇ။ ဢၼတ်ႉတၼၼ်ႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ႁဵတ်ႇလႄႈႁဵတ်ႇ ဢဝ်ႁဵတ်ႇသုၶ ၵွၵ်းဢွၵ်ႇႁဵတ်ႇတုၵ်ႉၶ၊ ဢဝ်တီႈဢၼ်မၼ်းဢမ်ႇၸႂ်ႈၵဝ် ၵွၵ်းဢွၵ်ႇတီႈဢၼ်ယုမ်ႇဝႃႈမၼ်းပဵၼ်ၵဝ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈၵဝ်မီး မီးၵဝ်၊ လေႃးၽၼၼ်ႉသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၼၼ်ႉၼႃႇ ပဵၼ်ပဝ်ႉမၢႆ တႃႇတေၵွၵ်းပႅတ်ႈတိတ်ႉထိ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ ၼႂ်းႁူဝ်သိုၵ်းလူင် သွင်တူဝ်ၼႆႉ ႁူဝ်သိုၵ်းလူင်တင်းမူတ်းၼႆႉ မၼ်းမီးယူႇ 10 ၵေႃႉ။ မၼ်းလူဝ်ႇၵွႆပႅတ်ႈ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ။ ပၢၼ်ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေလႆႈဢဝ် ဢတ်ႉတတိတ်ႉထိ ၵွႆပႅတ်ႈ။ ၵွပ်ႈပိူဝ်ႈၼၼ် လႆႈလႄႈ ၼင်ႇႁိုဝ်ပေႃးတေႁၼ်ၵဝ် ၼင်ႇႁိုဝ်လႄႈ ပေႃးတေႁၼ်တူဝ်သမုတယသဵတ်ႈၸႃႇၼၼ်ႉ ၵေႃႈသမ်ႉတေလႆႈပိုင်ႈဢိင်လိူဝ်သေ ၽူၼ်ဢၵျူဝ်းတုၵ်ႉၶ တေလႆႈႁူႉၸၵ်းတုၵ်ႉၶသဵတ်ႈၸႃႇ ၸင်ႇတေၵူဝ် ၸင်ႇတေမေႃဢိမ်ႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်ၵွင်တုၵ်ႉၶလူင်။ ဢၼ်ႁဝ်းလႆႈမႃးယုင်ႈၼမ်ၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင်။ ပေႃးႁဝ်းဢမ်ႇၵူဝ်မၼ်း ဢမ်ႇဢိမ်ႇမၼ်းၼႆၵေႃႈ ႁဝ်းၵေႃႈဢမ်ႇၶႂ်ႈႁႃ သမ်ႉတေႁဵတ်းၸိူင်ႉလႂ် ပူၼ်ႉမၼ်းၼၼ်ႉ။ ၼႆႉၵေႃႈ ဝၼ်းၼၼ်ႉၼႆႉ ပုတ်ႉထၵၼ်ႇၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉ ၵေႃႈဝႃႈလူၺ်ႈလွင်ႈတုၵ်ႉၶ တီႈၽြႃးပဵၼ်ၸဝ်ႈႁဝ်း ၵူႈၸဝ်ႈၵူႈသူၼ်ၼၼ်ႉၼႆႉၵေႃႈ လႆႈတတ်းသရု လႆႈတတ်းၵိလေႇသႃႇၼၼ်ႉ ၵေႃႈပိူဝ်ႈႁူႉႁၼ်သၽေႃးသဵတ်ႈၸႃႇတြႃး ၵေႃႈပိူဝ်ႈႁူႉႁၼ်သၽေႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းပဵၼ်တုၵ်ႉၶ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဝႃႈၼၼ်ႉ ဢၼ်ဢမ်ႇတၢႆၼၼ်ႉ တိုၼ်းမီး။ ၼေႃႇ လွင်ႈၸဝ်ႈႁဝ်း ၵူႈၸဝ်ႈၵူႈသူၼၼ်ႉ မီးလွင်ႈတၢင်းပၢႆးဝူၼ်ႉၸိူင်ႉၼႆ ထိုင်တီႈၵိူတ်ႇသင်ႇဝေႇၵတြႃး ဢိမ်ႇဝိူဝ်ႇၸၢၼ်ႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႃႇ ဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆထႅင်ႈဢႃႈ။ ႁဵတ်းၸိူင်ႉသမ်ႉတေလႆႈပူၼ်ႉလႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ ႁဝ်းတေၵႂႃႇ မႄးတီႈၽူၼ်မၼ်းလႆႈ မီးယႃႈယႃၶႅမ်ႉၵႃႈႁိုဝ်ၵေႃႈ ယိုတ်ႈၸိူင်ႉႁိုဝ် ယၢၼ်းၸိူင်ႉႁိုဝ် သႂ်ႇၸိူင်ႉႁိုဝ် တၢင်းၼႂ်းမၼ်းတႄႉ မူတ်ႉပူၵ်ႇမူင်ႈမႅင်းသႆႈၵိၼ် တင်းဝၼ်းတင်းဝၼ်းၼၼ်ႉၼႃႇ ပေႃးၵႂႃႇလပ်း ၵႂႃႇၵွၵ်းဢွၵ်ႇတီႈၽူၼ်မၼ်း မၼ်းႁဵတ်းႁႂ်ႈတုၵ်ႉၶလပ်းလႆႈတႄႉ။ မၼ်းႁၢင်ႈလီၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းသၵ်ႉသႃႇၸူဝ်ႈၵႅပ်ႉၸူဝ်ႈၶၢဝ်း မိူၼ်ႁဝ်း ယူႇလီထူဝ်းယႃၼၼ်ႉၼႃႇ ယူႇလီလႆႈၵိၼ်ယႃ ပေႃးၵိၼ်ၵေႃႈႁၢႆၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉၵေႃႈမိူၼ်ၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈဢၼ်ႁၼ်လွင်ႈတၢင်းသၽေႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉလႄႈ ၸင်ႇလႆႈၵိူတ်ႇသင်ႇဝေႇၵ။ ၵၢၼ်တီႈၵိူတ်ႇသင်ႇဝေႇၵၼႆႉ ႁွင်ႉဝႃႈပဵၼ်ၽယၺၢၼ်ႇ ဢၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်တုၵ်ႉၶ။ ဢမ်ႇၶႂ်ႈတုၵ်ႉၶထႅင်ႈဝႃႈ။ ၼႂ်းၽဝၸၢတ်ႈပၢၼ်ၼႆႉတႄႉ တိုၼ်းႁႃသဵၼ်ႈတၢင်းတီႈဢၼ်တႃႇတေပူၼ်ႉတုၵ်ႉၶၼႆႉ ပိူၼ်ႈႁွင်ႉဝႃႈ သဵၼ်ႈတၢင်းပူၼ်ႉတုၵ်ႉၼႃႇ၊ တုၵ်ႉတီႈသုတ်းၼႃႇ၊ ၸဵပ်းတီႈသုတ်းၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈၵေႃႈႁေႃး ဢၼ်ၸဝ်ႈဝႃႇၵီႇႁႃႈၸဝ်ႈၶဝ် လႄႈ ၽီလႄႈသၢင်ၼၼ်ႉ ၵေႃႈပိူၼ်ႈႁေႃးသဵတ်ႈၸႃႇတြႃး ၵေႃႈပိူၼ်ႈလႆႈပဵၼ်ႁဵတ်ႇႁၢၵ်ႈငဝ်ႈမၼ်းလႃႇၼႆ ၵေႃႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ပေႃးၽႄႈတိုၼ်းမီးယူႇ 10 တူဝ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ထိၼမိတ်ႉတ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ႁွင်ႉဝႃႈ ၵိလေႇသႃႇ 10 ပိူင်ၼႆႉ ၼႆႉပဵၼ်ႁဵတ်ႇမၼ်း။ ဢဝ်တင်ႈတႄႇ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ ၵေႃႈ ၵွပ်ႈပိူဝ်ႈမီး ၵႃႇမၽဝ ရူႇပၽဝ ဢရူႇပၽဝ ၼႃႇ။ ၼႂ်းၵႃႇမတုၵတိပုင်ႇသီႇ တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆး၊ သုၵတိပုင်ႇသွင် ဢဝ်တင်ႈတႄႇ မိူင်းၶူင်းၵၢင်လႄႈ မိူင်းၽီႁူၵ်းၶူင်း၊ ဢသုၶမသုၶပုင်ႇ တင်ႈတႄႇ ရူႇပ ဢရူႇပ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၼႃႇ။ ၼႂ်းရူႇပသၢင်လႄႈ ဢရူႇပသၢင်ၼၼ်ႉ ရူႇပၽူမ်ႇ ဢရူႇပၽူမ်ႇ ၼႆႉႁွင်ႉဝႃႈ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇၼၼ်ႉ မိူင်းၽီ မိူင်းၶူင်းၵၢင်ပဵၼ်ၸဵတ်း၊ မိူင်းဢပႃႇယသီႇၽုမ်ႇ ပဵၼ်သီႇ ပဵၼ် 11 ၼႃႇ။ ၼႂ်းၵႃႇမတၼ်ႇႁႃႇ ၼႂ်းရူႇပတၼ်ႇႁႃႇ ဢဝ်တင်ႈတႄႇ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈၵႂႃႇထိုင်တီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼပုၼ်ႉ။ ၼႆႉၵေႃႈ မိူဝ်ႈတၼ်ႇႁႃႇ ၵႂၢမ်းယၢပ်ႇၶႂ်ႈႁႂ်ႈပဵၼ် ဢွၼ်ႁူဝ်ထူဝ်းၼႃႈလႄႈ ယၢင်ႇတီႈႁဵတ်းႁႂ်ႈလႆႈ ၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆ။ ၸွင်ႇဝႃႈ ပေႃးႁဵတ်းဢၵုသူဝ်ႇ လူင်းၵႂႃႇတီႈပဵၼ်တုၵတိပုင်ႇ ၼႂ်းၵႃႇမတၼ်ႇႁႃႇသီႇပုင်ႇ၊ ပေႃးႁဵတ်းၵုသူဝ်ႇ မီးသိၼ်မီးထမ်း သူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီ ၶႂ်ႈမၢင်ႇမီးလီပဵၼ် ၶႂ်ႈႁၢင်ႈလီႁၢင်ႈငၢမ်း ဢၼ်ၼၼ်ႉၵေႃႈ ပိူဝ်ႈတၼ်ႇႁႃႇ။ တၼ်ႇႁႃႇၼႆႉ တၼ်ႇႁႃႇပၢႆးလီ တၼ်ႇႁႃႇပၢႆးႁၢႆႉၼၼ်ႉ မၼ်းလူင်းတၢင်းတႂ်ႈ ပိူၼ်ႈႁွင်ႉဝႃႈ ဢၵုသူဝ်ႇၵၢမ်ႇ ႁွင်ႉဝႃႈ ၵၢမ်ႇလမ် ၼႂ်းတုၵတိ ၼႂ်းၵႃႇမတၼ်ႇႁႃႇ ၶွင်တုၵတိၼၼ်ႉ။ ၼႂ်းၵႃႇမတၼ်ႇႁႃႇ သုၵတိၼၼ်ႉၼႆႉ သမ်ႉမိူင်းၶူင်းၵၢင်လႄႈ မိူင်းၽီႁူၵ်းၶူင်း ႁဵတ်းလီ မီးသိၼ်မီးထမ်း ပိုၼ်ႉထၢၼ်ၶွင်သိၼ် သီႇလႁႃႈသဵၼ်ႈ ယဝ်ႉၵေႃႈ မေႃယိုၼ်ႈ မေႃလူႇ မေႃပၼ် မေႃၸွႆႈထႅမ်ပိူၼ်ႈ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈယိုၼ်ႈလွင်ႈပၼ် မိူၼ်ၼင်ႇၶုၼ်ၽီၶဝ် ဢွၼ်ၵၼ်ႁဵတ်းလႄႈ ၵႂႃႇႁွတ်ႈထိုင်ပဵၼ်ၶုၼ်ၽီၼၢင်းၽီၶဝ်ၼၼ်ႉ ၵွပ်ႈပိူဝ်ႈႁဵတ်းၵုသူဝ်ႇလႄႈ ဝၢင်းဝႃႈ ၵိူတ်ႇမႃးတင်းၽဝၸၢတ်ႈၼိုင်ႈၼႆႉ တင်းၸၢတ်ႈၼႃႈၼၼ်ႉ တေလႆႈပဵၼ်ၵူၼ်းလီ တေလႆႈပဵၼ်ၽီမျၢတ်ႈ။ ဢၼ်ၼႆႉႁွင်ႉဝႃႈ ၼႂ်းၵႃႇမတၼ်ႇႁႃႇ ၽၢႆႇၶၢဝ် ပိူၼ်ႈႁွင်ႉဝႃႈ ၵုသူဝ်ႇၵၢမ်ႇ ပိူၼ်ႈႁွင်ႉဝႃႈ ၵၢမ်ႇၶၢဝ်။ ၵၢမ်ႇလမ်ၼႆႉၵေႃႈ မိူၼ်ၼင်ႇဝႃႈမၼ်း ႁဵတ်းဢၵုသူဝ်ႇ ၵၢၼ်မိူၵ်ႈ ၵၢၼ်လီၼၼ်ႉ ၼႃႇ။ ၵမ်းၼႆႉ ႁဵတ်းသမထ ဢၼုသတိ 10 ဢသုၽ 10 ၵသႅင်း 10 ၽြူမ်ႇမဝိႁၢၼ်သီႇ ဢရူပ်ႈသီႇ ဢရႃႇပတိၵုၼ်းၼိုင်ႈ ဢဝ်တႄႉ ဢဝ်တႄႉၵႂႃႇၸိူဝ်းၼႆႉ ၼႂ်းသမထ 40 ၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈၸႂ်ၵတ်းၵတ်းယဵၼ်ယဵၼ် ဝၢင်းပဵၼ်ဢုပဵၵ်ႉၶႃႇဝႆႉၼၼ်ႉလႄႈသင် ႁွင်ႉဝႃႈ ပေႃးလပ်းရုပ်ႈလႆႈၼႆႉ ပဵၼ်ရူႇပ၊ လပ်းၼၢမ်ႇလႆႈ ပဵၼ်ဢရူႇပ၊ လပ်းၶၼ်ႇထႃႇလႆႈ ပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ်ၼႆလႄႈ သမ်ႉၶိုၼ်း ဢၼ်ပဵၼ်သင်ၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ၵၢမ်ႇဢမ်ႇၶၢဝ် ၵၢမ်ႇဢမ်ႇလမ်၊ ပိူၼ်ႈႁွင်ႉဝႃႈ ၵၢမ်ႇသႂ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ တိုၵ်ႉပဵၼ်ၵၢမ်ႇယူႇ။ ၵူၺ်းၵႃႈ သဵၼ်ႈတၢင်းဢရိယႃႇၼႆႉ မၼ်းတတ်းၵၢမ်ႇ၊ ဢၵုသူဝ်ႇၵေႃႈ ဢမ်ႇႁဵတ်း၊ ၵုသူဝ်ႇၵေႃႈ ဢမ်ႇၶႂ်ႈလႆႈ။ ႁဵတ်းယဝ်ႉၵေႃႈယဝ်ႉ ဢမ်ႇသူးတွင်းမုင်ႈမွင်းဝႃႈ ၶႂ်ႈပဵၼ်ၵူၼ်းလီၽီမျၢတ်ႈ၊ ဢၼ်ႁဵတ်းၼႆႉ ပုၼ်ႈၽွၼ်းထုၵ်ႇလီႁဵတ်း ထုၵ်ႇလီၸွႆႈလိူဝ် ၼိူဝ်ပိူၼ်ႈ၊ ဢမ်ႇမီးလွင်ႈတၢင်းမုင်ႈမွင်းသူးတွင်းဝႃႈ ၶႂ်ႈလီလိူဝ်သေဢွၼ် တွၼ်းလိူဝ်သေၵဝ်ႇ၊ ဢမ်ႇမီးလွင်ႈတၢင်းသူးတွင်းမုင်ႈမွင်းၸိူင်ႉၼၼ်။ ၵူၺ်းၵႃႈ မီးၸႂ်လီ ႁဵတ်းလီ ဝူၼ်ႉလီ လၢတ်ႈလီ ၼႆႉ ပေႃးပဵၼ်သဵၼ်ႈတၢင်းဢရိယႃႇၼႆႉ မၼ်းတေပဵၼ်ၸိူင်ႉၼၼ်၊ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ သင်ဝႃႈမၼ်းတတ်းၶၢတ်ႇၵႂႃႇ ပေႃးပဵၼ်သဵၼ်ႈတၢင်းဢရိယႃႇၼႆၸိုင် ၼႂ်းတုၵတိပုင်ႇဢၼ်ဝႃႈၼၼ်ႉ ၵၢမ်ႇလမ်ၼႆႉ မၼ်းလပ်းၵႂႃႇ။ ၼႂ်းၽဝၸၢတ်ႈတၢင်းၼႃႈ တင်းၸဵတ်းၸၢတ်ႈၼၼ်ႉၼႆၵေႃႈ တေလႆႈဢဝ်ၼိပ်ႉပၢၼ်ႇ။ သင်ဝႃႈဢမ်ႇပႆဢဝ် ၶႂ်ႈငၢႆႈငၢႆႈလိူဝ်ၼႆၵေႃႈ ၼႂ်းၸဵတ်းၸၢတ်ႈၼၼ်ႉ သင်ဝႃႈၵႂႃႇၵိူတ်ႇၼႂ်းမိူင်းၽီ ပေႃးဝႃႈဢရိယႃႇၼၼ်ႉ မၼ်းပဵၼ်ၵေႃႉၵႂႃႇတၢင်းၼႃႈ ဢမ်ႇထွႆလင်ၼၼ်ႉ ႁွင်ႉဝႃႈ ဢရိယႃႇၼၼ်ႉ ပဵၼ်ၵေႃႉဢၼ်ၶိုၼ်ႈယႂ်ႇ ပဵၼ်ၵေႃႉဢၼ်ၸရိူၼ်းၵႂႃႇတၢင်းၼႃႈဝႆႉ ဢမ်ႇပွၵ်ႈၶိုၼ်းတၢင်းလင်။ သင်ဝႃႈ ၵႂႃႇၵိူတ်ႇမိူင်းၸတုမႁႃႇရႃႇၸိၵ ပေႃးသုတ်းသဵင်ႈဢႃႇယု ၼႂ်းမိူင်းၸတုမႁႃႇရႃႇၸိၵၼၼ်ႉ ၼႂ်း 500 ပီတိပ်ႉၶဝ်ၼၼ်ႉ 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 50 ပီမိူင်းၵူၼ်းၼၼ်ႉ မၼ်းတေၵႃႈႁိုဝ် ဢသၢၵ်ႈၶဝ်ၼၼ်ႉ။ ပေႃး 5 ပီတိပ်ႉ ၼႂ်းမိူင်းၸတုမႁႃႇရႃႇၸိၵ သုတ်းသဵင်ႈယဝ်ႉၼႆ သမ်ႉၶိုၼ်ႈၵႂႃႇမိူင်းတႃႇဝတိင်ႇသႃႇ ၵႂၢမ်းထႆးႁွင်ႉဝႃႈ လဝလိုင်းၼၼ်ႉ ၸတုမႁႃႇရႃႇၸိၵၼႃႇ ဢၼ်တီႈပဵၼ် တၢဝ်ႉၸတုလူၵ်ႈတင်းသီႇယူႇၼၼ်ႉ ထၢဝ်ႉၸတုလူၵ်ႈတင်းသီႇၼၼ်ႉၼႃႇ။ ၵႂၢမ်းတႆးလႄႈ ၵႂၢမ်းထႆးၼႆႉၵေႃႈ မၼ်းၵေႃႈၶၢႆႉၶၢႆႉၵၼ်ၵူၺ်း မၼ်းၵေႃႈ ၵူၺ်းၵႃႈ လမ်ႇမၼ်း သဵင်မၼ်းသုင် သဵင်မၼ်းတႅမ်ႇ သဵင်မၼ်းၵႂၢင်ႈ ၸိူင်ႉၼၼ်ၵူၺ်းၵႃႈ။ ၵေႃႈၼႆ သုတ်းသဵင်ႈ ၸၼ်ႉၸတုမႁႃႇရႃႇၸိၵယဝ်ႉၼႆႉ ဢႃႇယု 1000 ပီ ၼႂ်း 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 100 ပီမိူင်းႁဝ်း။ ၼႂ်း 1000 ပီၶဝ် သမ်ႉတေမီးၵႃႈႁိုဝ် ၵေႃႈသွၼ်တူၺ်း။ ၵမ်းၼႆႉ ဢသၢၵ်ႈၽီၼႂ်းမိူင်းတႃႇဝတိင်ႇသႃႇ ႁွင်ႉဝႃႈ လဝလိုင်းၼၼ်ႉ သုတ်းသဵင်ႈၵႂႃႇယဝ်ႉ ၶိုၼ်ႈၵႂႃႇၸၼ်ႉယႃႇမႃႇ။ ယႃႇမႃႇၼႆႉ ၵႂၢမ်းထႆးၼႆႉ ၵႂၢမ်းတႆးႁဝ်းသမ်ႉဝႃႈ ယႃႇမႃႇ။ ဢၼ်ၼၼ်ႉသမ်ႉ ဢသၢၵ်ႈၶဝ်မီးၵႃႈ 2000 ပီတိပ်ႉ 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 200 ပီ မိူင်းၶူင်းၵၢင်ႁဝ်းဢႃႈ။ ၵမ်းၼႆႉ သုတ်းသဵင်ႈဢသၢၵ်ႈသၢႆၸႂ် တီႈမိူင်းယႃႇမႃႇယဝ်ႉ သမ်ႉၶိုၼ်ႈၵႂႃႇမိူင်းတုသိတႃႇ ၵႂၢမ်းထႆးႁွင်ႉဝႃႈ လုသိတ်ႉၼၼ်ႉၼႃႇ။ ပဵၼ်တီႈၽြႃးၽူဝ်းထိသတ်းယူႇ ပဵၼ်တီႈၼေႃႇလွင်းၸဝ်ႈႁဝ်းယူႇ ၸဝ်ႈဢရိယမႄႈတႆႇၵေႃႈ ယင်းတိုၵ်ႉမီးဝႆႉတီႈၼၼ်ႈ။ ဢၼ်ပဵၼ်ပၸ်ႉၸေႇၵပုတ်ႉထႃႉၶဝ်ၸဝ်ႈ ဢၵ်ႉၶရသႃႇဝၵ်ႉ ဢၼ်တီႈၶဝ်လႆႈသူးတွင်းဝႆႉၼၼ်ႉၼႆႉ ၶဝ်ယူႇဝႆႉတီႈၸၼ်ႉတုသိတႃႇ။ ၼႂ်းၸၼ်ႉတုသိတႃႇၼၼ်ႉ ဢသၢၵ်ႈၶဝ်သမ်ႉမီးယူႇ 4000 ပီတိပ်ႉ 1 ဝၼ်းၶဝ်ၼႆႉသမ်ႉ ပဵၼ်ယူႇ 400 ပီ ၼႂ်းမိူင်းၶူင်းၵၢင်ႁဝ်း 1 ဝၼ်းၶဝ်။ ၵမ်းၼႆႉ ပေႃးတၢႆ ဢသၢၵ်ႈသုတ်းသဵင်ႈ တီႈမိူင်းတုသိတႃႇ တုသိတ်ႉယဝ်ႉၼႆႉ ၶိုၼ်ႈၵႂႃႇမိူင်းပရိၼိမိတသဝတိ ဢေႃႈ ၼိမ်ႇမႃႇၼရတိ ၼိမ်ႇမႃႇၼရတိ။ ၼႂ်းၼိမ်ႇမႃႇၼရတိၼၼ်ႉ ၶဝ်သမ်ႉမီးဢသၢၵ်ႈယူႇ 8000 ပီ။ ၼႂ်း 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 800 ပီ ၼႂ်းမိူင်းၶူင်းၵၢင်ဝႃႈ။ ၵမ်းၼႆႉ ပေႃးသုတ်းသဵင်ႈၼႂ်းမိူင်းၽီ ၼိမ်ႇမႃႇၼရတိယဝ်ႉၼႆ သမ်ႉၶိုၼ်ႈၵႂႃႇတီႈ ပရိၼိမိတသဝတိ။ ဢၼ်ၼႆႉ 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 16000 ပီ မိူင်းၶူင်းၵၢင်။ မၼ်းတေပျေႃႇၶိုၼ်ႈလႃႇ ၼႆႉပဵၼ်ဢရိယႃႇၼႆႉ။ ႁဝ်းပေႃးလူဝ်ႇၶတ်း ႁဝ်းလႆႈၸိူဝ်ႉလႆႈၽၼ်းမၼ်းဢဝ်လူး။ ဢၼ်ၼႆႉ ႁဝ်းဝႃႈ ပေႃးဝႃႈ ဢမ်ႇထိုင်ႁွတ်ႈၸွတ်ႇထိုင်တီႈပၢႆ ဢမ်ႇထိုင်တီႈဢႃႇသဝမူတ်းသုတ်းသဵင်ႈၵႂႃႇ ဢမ်ႇထိုင်တီႈပဵၼ်ဢရထၽူဝ်ႇၼႆၵေႃႈ ႁဝ်းလူဝ်ႇႁူႉၸၵ်းသဵၼ်ႈတၢင်း တႃႇတေပဵၼ်ဢရိယႃႇလႆႈၼၼ်ႉၼႃႇ။ မိူၼ်ၽိုင်ႈၼၼ်ႉၼႃႇ။ ၽိုင်ႈၼႆႉ မၼ်းလိူၵ်ႈၵိၼ်တီႈၼမ်ႉ၊ မၼ်းၵေႃႈႁႃၵိၼ်တီႈၵေးသွၼ်၊ ႁႃၵိၼ်တီႈၼမ်ႉမွၵ်ႇ၊ မၼ်းဢမ်ႇႁႃၵိၼ်ၶီႈဢၼ်ဝူၺ်ႇဢၼ်ႁၢင်ႈဝႃႈ ၽိုင်ႈၼႆႉ။ ထိုင်တီႈမၼ်းတၢႆမႃးၼႆၵေႃႈ ပိတ်ႉမၼ်းၵေႃႈထွတ်ႇဝႃႈ။ ပေႃးပိူၼ်ႈမႃးႁဵတ်းႁင်းမၼ်းၼၼ်ႉၼႃႇ၊ ပေႃးပိူၼ်ႈၵႂႃႇပေႃႉသႂ်ႇမၼ်းၼႆၵေႃႈ ပိတ်ႉမၼ်းၵေႃႈထွတ်ႇဝႆႉၵမ်းလဵဝ်။ ပေႃးထွတ်ႇယဝ်ႉၵေႃႈ မၼ်းၵေႃႈတၢႆၵမ်းလဵဝ်ဢႃႈ။ မၼ်းဢမ်ႇမီးပိတ်ႉယဝ်ႉဢႃႈ ဢၼ်တၢႆၵေႃႈ။ ယႃႇပေဝႆႉၸႂ်မိူၼ်မႅင်းမူၼ်းၼၼ်ႉၼႃႇ။ မႅင်းမူၼ်းၼႆႉၵေႃႈ ၵိၼ်ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ။ ထိုင်တီႈမၼ်းတၢႆမႃးၼႆၵေႃႈ ၼွၼ်ၵေႃႈသမ်ႉမီးၼႂ်းတူဝ်မၼ်းထႅင်ႈဢႃႈ၊ သမ်ႉၽႄႈၸိူဝ်ႉၽႄႈၽၼ်းထႅင်ႈဢႃႈ။ မႅင်းမူၼ်းသမ်ႉၸိူၵ်ႈၶီႈၼၼ်ႉၼႃႇ၊ ၽိုင်ႈသမ်ႉၸိူၵ်ႈမွၵ်ႇၼၼ်ႉၼႃႇ။ ႁဝ်းလူဝ်ႇၽိုၵ်းပဵၼ်ၽိုင်ႈဢႃႈ။ မိူဝ်ႈလဵဝ်ႁဝ်းပဵၼ်ၽိုင်ႈ ႁဝ်းမီးပိတ်ႉမၼ်းဝႆႉဢႃႈ။ ပေႃးၵမ်းလိုၼ်းသုတ်းမႃးၼႆႉ ပေႃးၵိလေႇသႃႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဝေႇတၼႃႇ ပေႃႇၶိုၼ်ႈပဵၼ်မႃးၼႆႉ ႁဝ်းတေထွၼ်ပိတ်ႉႁဝ်းဢႃႈ။ ပေႃးထွၼ်ယဝ်ႉၵေႃႈ ၵႂႃႇ၊ ပေႃးၵႂႃႇယဝ်ႉၵေႃႈ မၼ်းဢမ်ႇမီးဢႃႈ ၸိူဝ်ႉၽၼ်း လွင်ႈဢမ်ႇလီ လွင်ႈမိူၵ်ႈ လွင်ႈတုၸရိူၵ်ႈၼၼ်ႉ မၼ်းတေထွတ်ႇထွၼ်ပႅတ်ႈလႆႈလႄႈ ႁွတ်ႈၶိုၼ်ႈၵႂႃႇတၢင်းၼိူဝ် ႁွင်ႉဝႃႈ မၼ်းတေၵႂႃႇသဝူၺ် ၸၢမ်ႇပူၺ်ႈ ၼႂ်းမိူင်းၽီပဵဝ်ႇပဵဝ်ႇ ႁၢင်ႈလီၼႃႇလူး ၼႂ်းမိူင်းၽီၼႆႉ။ ၵူၼ်းထဝ်ႈၵေႃႈ မၼ်းဢမ်ႇမီးၼႃႇ၊ ၵူၼ်းပဵၼ်ၵေႃႈ မၼ်းဢမ်ႇမီးၼႃႇ။ သႅင်ႇၶဝ်ႈၽၵ်း လၢၼ်ႉဢႃႇႁၢၼ်ၵေႃႈဢမ်ႇမီး၊ ႁူင်းယႃယႃၵေႃႈဢမ်ႇမီး၊ မိူၼ်ၼႂ်းမိူင်းၵူၼ်းၵၢင်ႁဝ်းၼႆႉ ဢႃႇယုၵေႃႈ ႁၢင်ႈလီႁၢင်ႈငၢမ်း မိူၼ်ၼင်ႇ 16 18 ငဝ်းတူဝ်ၵေႃႈ လႅင်းၵႂႃႇ။ ၵမ်းၼႆႉ ပေႃးသုတ်းၸူဝ်ႈ ႁဝ်းဝႃႈ ပေႃးပဵၼ်ၸၼ်ႉသေႃးတႃႇပၢၼ်ႇ သၵိတႃႇၵၢမ်ႇၼႆႉ မၼ်းတေလဵၼ်ႈယူႇၼႂ်း ၵႃႇမတၼ်ႇႁႃႇ ၼႂ်းသုၵတိပုင်ႇ။ ၵူၺ်းၵႃႈ ၵၢမ်ႇလမ်ၵၢမ်ႇလီၼႆႉ မၼ်းမူတ်းဢႃႉ မၼ်းဢမ်ႇမီးဢႃႉ။ မၼ်းပိၵ်ႉဢပႄႇသီႇၽုမ်ႇမိလႆႈဢႃႉၼႃႇ။ ပိူၼ်ႈႁွင်ႉဝႃႈ ၵမ်ႇၼၼ်ႉၼႃႇ။ ၵမ်ႇမုၼႃႇ မတ်ႉတတိ ယေႃးၵေႃး ၼၼ်ႉၼႃႇ။ သတ်းလူၵ်ႈ ယွမ်ႈပဵၼ်ပႆတၢမ်းၵမ်ႇၼၼ်ႉ ၵႂၢမ်းထႆးဝႃႈၸိူင်ႉၼၼ်။ ၵမ်ႇၼႆႉ ถ้าสามารถที่จะก้าวสู่เป็นพระอริยบุคคลได้ อกุศลกรรมก็คือจะหมดไป ในอนาคตข้างหน้าเนี่ย ไม่มาอีกแล้ว ไม่เสวยอกุศลกรรมอีก ก็จะเสวยแต่กุศลกรรม เขาเรียกว่ากรรมขาว อกุศลกรรมคือกรรมดำ จากนั้นพอเสวยกุศลกรรมเสร็จเรียบร้อยก็ขึ้นไปชั้นพรหม ก็ไปเสวยกรรมใสนั่น ก็ยังเป็นกรรมอยู่ กรรมที่ต้องเป็นรูปพรหมหรืออรูปพรหม พอสิ้นจากกรรมใสแล้วก็หมดกรรมแล้ว ก็เข้าไปสู่แดนพระนิพพาน แต่มันก็เหมือนที่ในหนังเก่า သဵၼ်ႈတၢင်းတီႈဢၼ်ႁဝ်းယၢင်ႈႁဝ်းလိူၼ်းယူႇၼၼ်ႉ ပေႃးပူၼ်ႉလိူဝ်သေ မိူင်းၽီ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းလီလီယဝ်ႉၼႆၵေႃႈ ၶိုၼ်ႈၵႂႃႇႁွတ်ႈၸွတ်ႇထိုင်မိူင်းသၢင်။ ပေႃးတိုၵ်ႉပဵၼ်သေႃးတႃႇပၢၼ်ႇ သၵိတႃႇၵၢမ်ႇ မၼ်းတိုၵ်ႉယူႇၼႂ်းမိူင်းၽီၵၼ်ၼႃႇ၊ မၼ်းယင်းတိုၵ်ႉမီးၽူဝ်မီးမေးယူႇၼႃႇ။ ၵႃႈၼႆႉ ပူၼ်ႉလိူဝ်သေ မိူင်းၽီႁူၵ်းၶူင်း ဢဝ်ၶိုၼ်ႈၵႂႃႇမိူင်းသၢင် ၸၼ်ႉသုထႃႇဝႃႇသႁႃႉသင် ၸၼ်ႉပထမ တုတိယ တတိယႁႃႉသင်ၼႆႉ ၵႂႃႇယူႇၼႂ်းမိူင်းသၢင် ၵေႃႈဢဝ်ပရိၼိပ်ႉပၢၼ်ႇ ပေႃးတၢႆယဝ်ႉၵေႃႈ ၸၢတ်ႈထီႉၸဵတ်းမႃးၼႆႉၵေႃႈ ဢဝ်ၼိပ်ႉပၢၼ်ႇ။ ႁဝ်းဝႃႈ ၸၢတ်ႈၼိုင်ႈ ၸၢတ်ႈသွင် ၸၢတ်ႈသၢမ် တင်ႈတႄႇ ၸၼ်ႉၽီႁူၵ်းၶူင်း ပဵၼ်ႁူၵ်းၸၢတ်ႈယဝ်ႉၼႃႇ။ ၵႃႈၼႆႉ ပေႃးတၢႆထႅင်ႈၸၢတ်ႈၼိုင်ႈယဝ်ႉၵေႃႈ မၢင်ၵေႃႉၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်၊ မၢင်ၵေႃႉဢမ်ႇပႆႇဢဝ်ၼႆၵေႃႈ တိုၵ်ႉၵႂႃႇပဵၼ်သၢင်ယူႇ။ ပေႃးသုတ်းဢသၢၵ်ႈသၢင်ယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇ ပဵၼ်ရႁၼ်းတႃႇ တီႈၼႂ်းမိူင်းသၢင်ၼၼ်ႉၵမ်းလဵဝ်။ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ် ပဵၼ်ႁဵတ်ႇ ပဵၼ်ဢၵျွင်းမၼ်း မၼ်းၸင်ႇတေလႆႈမႃးၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈဢၼ်ထဝ်ႈမႃး လႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ တုၵ်ႉၶလိူဝ်သေ ၼႂ်းလေႃးၵလူင်ၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼၼ်ႉၼႆႉ တုၵ်ႉၶလိူဝ်ဢၼ် တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးယဝ်ႉဝႃႈ တၢင်းတုၵ်ႉၶၼႆႉ။ ဢၼ်လႂ်ၵေႃႈ ဢမ်ႇတုၵ်ႉၶၶိုၼ်း ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉဝႃႈ။ ဢၼ်သုၶၵတ်းယဵၼ် လိူဝ်ဢၼ်လႆႈပဵၼ်ဢရိယႃႇသေႃးတႃႇပၢၼ်ႇၼႆႉၵေႃႈ ဢမ်ႇမီးဢၼ်တႅၵ်ႈယဝ်ႉဝႃႈ။ ၶိုၼ်ႈ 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 တၢမ်း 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 ၶိုၼ်ႈၵႂႃႇ တေႃႇထိုင် သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ တင်းပျေႃႇတင်းမူၼ်ႈ။ ၵွပ်ႈပိူဝ်ႈ ႁူဝ်ငဝ်ႈပိုင်းမၼ်းၼႆႉ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ လပ်းသုတ်းသဵင်ႈယဝ်ႉၵေႃႈ တူၵ်းပဵၼ်သေႃးတႃႇပၢၼ်ႇယဝ်ႉၵေႃႈ မၼ်းၵႂႃႇၼႃႇ ၼႂ်းတုၵ်ႉၵတိပုင်ႇၼၼ်ႉ။ တႄႇလိူဝ်သေ ဢၼ်ပဵၼ်ဢရိယႃႇၼႆႉ ဢမ်ႇမီးထႅင်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပဝ်ႉမၢႆသမ်ၶၼ်း ဢယေးယႂ်ႇလမ်ႇလွင်ႈမၼ်းၼၼ်ႉၼႆႉၵေႃႈ ပေႃးႁူႉႁဵတ်ႇတုၵ်ႉၶယဝ်ႉၼႆၵေႃႈ ႁဝ်းလူဝ်ႇဢဝ်ႁဵတ်ႇတုၵ်ႉၶဢွၵ်ႇ။ ႁဵတ်ႇတုၵ်ႉၶၼႆႉ ပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ၊ မၼ်းဢမ်ႇၸႂ်ႈဝႃႈ ပဵၼ်ၵိလေႇသႃႇတင်းမူတ်းၼႆ လူဝ်ႇလႆႈၵွႆပႅတ်ႈတင်း 10 တူဝ် ဢမ်ႇၸႂ်ႈ။ ၸူဝ်ႈလႃႈ ယူႇလၢႆၵႃႈပၢၼ် ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်တုၵ်ႉၶပတိပတႃႇ ပိင်ႇၺပုၵ်ႉၵူဝ်ႇဢႃႈ၊ မၼ်းပဵၼ်ပၵတိသႃႇဝၵ။ ဢၼ်ၼႆႉၵေႃႈ တေလႆႈႁၼ်ၵဝ်၊ ပေႃးႁၼ်ၵဝ် ဢဝ်ၵဝ်ဢွၵ်ႇ၊ ႁၼ်ၸဵပ်းၵဝ်ၼႆႉ ပေႃးႁၼ်ၸဵပ်းၵဝ် ၵဝ်ၸဵပ်းၵဝ်ဢွၵ်ႇ၊ ႁၼ်ၸႂ်ၵဝ် ပေႃးႁၼ်ၸႂ်ၵဝ် ဢဝ်ၸႂ်ၵဝ်ဢွၵ်ႇ။ ၵွပ်ႈပိူဝ်ႈ ဢတ်ႉတဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼသမ်ႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ်။ ၵဝ်မီးၼႂ်းႁူဝ် ၵဝ်မီးၼႂ်းမိုဝ်း ၵဝ်မီးၼႂ်းတူဝ် ၵဝ်မီးၼႂ်းၸဵပ်း ၵဝ်မီးၼႂ်းၸႂ် ၼႆမႃးၼႃႇ။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်ပဵၼ်ႁူဝ်ၵဝ် ပဵၼ်မိုဝ်းၵဝ် ပဵၼ်ၶႃၵဝ် ပဵၼ်တူဝ်ၵဝ် ပဵၼ်ဢႅဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ လေႃးၽသမ်ႉ ၶႂ်ႈလႆႈဢၼ်ၵဝ်ပဵၼ်ႁူဝ် ၵဝ်ပဵၼ်မိုဝ်း ၵဝ်ပဵၼ်ၶႃ ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ လေႃးၽသမ်ႉ ၶႂ်ႈလႆႈဢၼ်မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် ၸဵပ်းၵဝ်။ လေႃးၽသမ်ႉ ၶႂ်ႈလႆႈ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း ၼႆႉ ပဵၼ်ဢၼ်ၼႆႉ ဢတ်ႉတ လေႃးၽ မႃႇၼ။ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ။ ယူႇလၢႆၼႆႉ ၵူၼ်းၸၢႆး ပေႃးၶႂ်ႈပွင်ႇတြႃးၼႆၼႆႉ လူဝ်ႇလႆႈယူတ်းယွၼ်ႇမႃႇၼ။ မႃႇၼၵူၼ်းၸၢႆးမၼ်းယႂ်ႇလူး။ ပဵၼ်ၵူၼ်းၸၢႆးၵေႃႈ မႃႇၼယႂ်ႇ၊ ၶိုၼ်ႈထိုင်တီႈပဵၼ်မုၼ်ၸဝ်ႈမႃး သမ်ႉမႃႇၼယႂ်ႇထႅင်ႈ။ ပဵၼ်ၸဝ်ႈသၢင်ႇၵေႃႈ မႃႇၼယႂ်ႇလိူဝ်သေၵူၼ်းႁိူၼ်းၼၼ်ႉၼႃႇ။ ပဵၼ်ၸဝ်ႈၸၢင်းၼႆႉၵေႃႈ မႃႇၼယႂ်ႇလိူဝ်သေၸဝ်ႈသၢင်ႇ၊ ပဵၼ်ၸဝ်ႈသၢင်ႇၼႆႉၵေႃႈ မႃႇၼယႂ်ႇလိူဝ်သေၸဝ်ႈၸၢင်းၼၼ်ႉၼႃႇ။ ၵူၼ်းၸၢႆးၼႆႉ လူဝ်ႇဢဝ်မႃႇၼဢွၵ်ႇ။ တႃႇတေၵႄႈလိတ်ႈလွင်ႈမႃႇၼၼၼ်ႉၼႆ သေလႆႈႁဵတ်းႁိုဝ်ၼႆ ဢမ်ႇပေႃးလူဝ်ႇလၢတ်ႈၼမ်ဝႃႈ၊ လူဝ်ႇထွမ်ႇပိူၼ်ႈလၢတ်ႈတူၺ်းဝႃႈ၊ တၢင်းႁူႉၸဝ်ႈၵဝ်ႇမီးၵႃႈႁိုဝ်ၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇဝႃႈ။ တႃႇတေၵႄႈလိတ်ႈမႃႇၼ ၵူၼ်းၸၢႆးၼႆႉ မႃႇၼယႂ်ႇ မႃႇၼသုင်။ ၵူၼ်းယိင်းသမ်ႉ လေႃးၽသမ်ႉယႂ်ႇဝႃႈ၊ လေႃးၽသမ်ႉၼမ်ဝႃႈ၊ သမ်ႉလူဝ်ႇၵႄႈလိတ်ႈလေႃးၽဝႃႈ ၵူၼ်းယိင်းၼႆႉ။ ဢၼ်လႂ်ၵေႃႈၵဵပ်းဝႆႉ ဢၼ်လႂ်ၵေႃႈသိမ်းဝႆႉ။ လေႃးၽၵူၼ်းယိင်းၼႆႉၼမ်ဝႃႈ၊ မၼ်းပဵၼ်ထုင်းၸၢမ်ႇမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ တင်ႈတႄႇမႃးတႄႇၼႃႈႁေႃတေႃႇႁိူၼ်း ၵွပ်ႈပိူဝ်ႈလူဝ်ႇဢဝ်ပုၼ်ႈၽွၼ်းၼမ်။ ပေႃးၵူၼ်းၸၢႆးႁဵတ်းႁႃမႃး ၵူၼ်းယိင်း လူဝ်ႇၵဵပ်း လူဝ်ႇသိမ်း လူဝ်ႇႁွမ် ထိုင်ဝႃႈဢမ်ႇမီးသေတႃႉ မၢင်ၵေႃႉၵေႃႈ တေဢမ်ႇတႄႇၼႃႈႁိူၼ်းၼၼ်ႉၼေႃႈ။ ႁဝ်းသမ်ႉတေၵႂႃႇဝႃႈ မၼ်းၵေႃႈဢမ်ႇလႆႈ။ ပိူဝ်ႈၵမ်ႈၼမ်ၼႆႉ တႄႇၼႃႈႁိူၼ်းၼၼ်ႉလႄႈ ၵူၼ်းၸၢႆးၼႆႉ ၶဝ်ႁူႉႁႃမႃးၵႄႈ တႃႇတေလုမ်းလႃး တႃႇတေသိုဝ်ႉၽိၵ်ႉသိုဝ်ႉၵိူဝ် တႃႇတေသိုဝ်ႉၶူဝ်းၸႂ်ႉၶူဝ်းသွႆ ၼႂ်းႁေႃၼႂ်းႁိူၼ်းၼႆႉ ၶဝ်ဢမ်ႇပေႃးၶဝ်ႈၸႂ်ၼႃႇ၊ လူဝ်ႇႁႃငိုၼ်းမႃးဝၢင်းၵေႃႈယဝ်ႉၵေႃႈလူး။ ၵူၼ်းယိင်းၼႆႉ မၢင်ၵေႃႉ တိုၼ်းႁႃၵေႃႈတိုၼ်းႁႃ တိုၼ်းၸႂ်ႉတူၺ်းၵေႃႈလူဝ်ႇတူၺ်း။ မၢင်ပွၵ်ႈၵေႃႈ သမ်ႉမီးတိုၼ်းမႃႇၼလေႃးၽၼင်ႇၵဝ်ႇ။ ၽူႈယိင်းၼၼ်ႉၼႆႉ မီးလေႃးၽသိုဝ်ႈၼႆႉ ၽိၵ်ႉၵေႃႈလူဝ်ႇတူၺ်း ၵိူဝ်ၵေႃႈလူဝ်ႇတူၺ်း ဢၼ်လႂ်ၸုတ်ႈ ဢၼ်လႂ်ယွမ်း ၼႂ်းႁေႃၼႂ်းႁိူၼ်းႁဝ်းၼၼ်ႉ ဢၼ်လႂ်ၵေႃႈလီသိုဝ်ႉလူး။ ၶဝ်ႈၵၢတ်ႇၶဝ်ႈလီ ဢၼ်လႂ်ၵေႃႈလီသိုဝ်ႉလူး၊ လူဝ်ႇႁဵတ်းၶဝ်ႈႁဵတ်းၽၵ်း လူဝ်ႇႁဵတ်းၵိၼ်။ လိူဝ်သေၼၼ်ႉၵေႃႈၼႆႉ ၶိူင်ႈ ၶူဝ်းယွင်ႈ ၶူဝ်း ၸိူဝ်းၼႆႉ ၶူဝ်းတိုဝ်းၸိူဝ်းၼႆႉ သိူဝ်ႈၽႃႈ ၶူဝ်းၼုင်ႈ ၶူဝ်းငိုၼ်း ၶူဝ်းၶမ်း ၵေႃႈသမ်ႉလူဝ်ႇသႂ်ႇ သမ်ႉလူဝ်ႇႁဵတ်းႁၢင်ႈတႅင်ႇတူဝ်ထႅင်ႈလူး။ ယူႇလၢႆလႄႈ လၢႆးၸႂ်ႉမၼ်းၼမ်ဢႃႈ လၢႆးၵႂႃႇမၼ်းၼမ်ၼႃႇ။ ယူႇလၢႆၶဝ်ၵႄႈလႄႈဝႃႈ ၽူႈယိင်းၼႆႉ ပေႃးမီးငိုၼ်းယဝ်ႉၵေႃႈ မၼ်းဢမ်ႇလူဝ်ႇဢႃႈ တႃႇတေတႄႇၼႃႈႁိူၼ်းၼႆႉ ဢမ်ႇလူဝ်ႇၽူဝ် ဢမ်ႇလူဝ်ႇမီးၽူဝ်ဢႃႈ ပေႃးမီးငိုၼ်းၼၼ်ႉ ၶဝ်ဝႃႈၼၼ်ၼႃႇ။ ဢၼ်ၼႆႉႁွင်ႉဝႃႈ တႃႇတေၵႄႈလိတ်ႈသရိတ်ႈၶွင်ၽူႈယိင်းၼၼ်ႉၼႆႉၵေႃႈ တေလႆႈၵႄႈလေႃးၽဢွၼ်တၢင်းဝႃႈ လူဝ်ႇႁူႉၸၵ်းပၼ် လူဝ်ႇႁူႉၸၵ်း ယႃႇပေဢဝ်လွင်ႈတၢင်းဢၼ်သုၵ်ႉယုင်ႈ ဢၼ်ၸိၵ်းၸိၵ်းၸွၵ်းၸွၵ်း ဢဝ်မႃးသႂ်ႇဢူၵ်းသႂ်ႇၸႂ်ဝႃႈ။ ဢၼ်ၼႆႉၵေႃႈ ၸၢင်ႈၵႄႈလႆႈ ယဝ်ႉၵေႃႈ ႁဵတ်းႁႂ်ႈႁဝ်းယၢင်ႈၶဝ်ႈၵႂႃႇတၢင်းၼႃႈ ပိုတ်ႇၽတူၼိပ်ႉပၢၼ်ႇၼၼ်ႉ မၼ်းတေၶဝ်ႈငၢႆႈလႆႈ။ တႃႇတေၵႄႈလိတ်ႈၼႆႉ ပိူၼ်ႈတေတီႈႁွင်ႉဝႃႈ မိူၼ်ပေႃႈဢုၼ်ႇထီးႁဝ်း ၶဵၼ်ဝႆႉၼႂ်းပပ်ႉလိၵ်ႈ တၢင်းယၢင်ႈၶွင်ၸဝ်ႈပူႇထီးၼၼ်ႉၼႃႇ မီးတီႈၼၼ်ႈၼႃႇ။ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽဝႃႈ။ ႁဝ်းၼႆႉသမ်ႉပဵၼ်ၵူၼ်း ႁဝ်းသမ်ႉပဵၼ်ၶႃႈၶဝ်ဢႃႈၼၼ်ႉ ႁဝ်းပဵၼ်ၵူၼ်းၸႂ်ႉဝႃႈ။ ပေႃႈလဵင်ႉမႄႈလဵင်ႉၼႆႉ ဢွၼ်ႁဝ်းၶိုၼ်ႈၵႂႃႇမိူင်းၽီ ဢွၼ်ႁဝ်းၶိုၼ်ႈၵႂႃႇမိူင်းသၢင် ဢၼ်ဢွၼ်ၶိုၼ်ႈၵႂႃႇလႆႈၼႆႉ ၼႂ်းမိူင်းသုထဝႃႇသ သုတသႃ သုတသီ ဢတပႃ ဢဝိႁႃ ဢၵၼိထႃၼၼ်ႉ ဢမ်ႇဢွၼ်ၵႂႃႇလႆႈ။ မၼ်းပဵၼ်တီႈၸဝ်ႈဢၼႃႇၵၢမ်ႇၶဝ်ယူႇ ဢမ်ႇၸၢင်ႈၵႂႃႇႁွတ်ႈလႆႈ။ ၵေႃႈၼႆ သမ်ႉဢွၼ်လူင်းၵႂႃႇတၢင်းတႂ်ႈဝႃႈ ဢွၼ်ၵႂႃႇထိုင်မိူင်းၼႃးလၢႆးပုၼ်ႉ ဢွၼ်ထိုင်မိူင်းဢသုရၵၢႆႇ ဢွၼ်ထိုင်မိူင်းပဵၵ်ႉတႃႇ ဢွၼ်ထိုင်မိူင်းသတ်းတိရိတ်ႉသၢၼ်ႇ ယွၼ်ႉပိူဝ်ႈပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽဝႃႈ ဢွၼ်ၼႆႉ ဢွၼ်လဵၼ်ႈၼၼ်ႉ။ ၵမ်းၼႆႉ ထိုင်တီႈပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ထိုင်တီႈသိမ်းပႅတ်ႈလႆႈ ပေႃႈလဵင်ႉဢတ်ႉတ မႄႈလဵင်ႉပႃႈလေႃးၽလႄႈ သိမ်းပႅတ်ႈလႆႈ ၵမ်းၼႆႉ ဢမ်ႇလႆႈပဵၼ်ၶႃႈယဝ်ႉ။ ပေႃႈဢုၼ်ႇထီးႁဝ်း ၶဵၼ်ဝႆႉမီး။ မီးဝႆႉတီႈၼၼ်ႈ မီးဝႆႉၼႂ်းပပ်ႉလိၵ်ႈ။ ၵူၺ်းၵႃႈ ႁႃယၢပ်ႇဢဝ် မိူဝ်ႈလဵဝ်ၼႆႉ တၢင်းလိူၼ်း ၶၢဝ်းတၢင်းၸဝ်ႈပူႇထီးၼႆႉ ႁႃတီႈလႂ်ၵေႃႈ ပေႃးဢမ်ႇမီးယဝ်ႉ မိူဝ်ႈလဵဝ်။ ၵူၺ်းၵႃႈ လိၵ်ႈထႆးၼႆႉၵေႃႈ ယင်းမီး ၵေႃႈယင်းႁႃယၢပ်ႇဢဝ် မိူဝ်ႈလဵဝ်။ ၵေႃႈမၼ်းၸဝ်ႈၶႆႈလွင်ႈၼႄ တင်ႈတႄႇမိူဝ်ႈပူၼ်ႉမႃးပဵၼ်ၸိူင်ႉႁိုဝ် ထိုင်တီႈၵမ်းလိုၼ်းသုတ်းမႃးသမ်ႉပဵၼ်ၸိူင်ႉႁိုဝ်ၼႆႉ ဢၼ်ၼၼ်ႉၵေႃႈသမ်ႉလီထွမ်ႇ လီဢၢၼ်ႇၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းပဵၼ်လုၵ်ႈၼွင်ႉတပႄးၵေႃႈ လႆႈဢဝ်မႃးၸႂ်ႉ ၶေႃႈသင်ႇၵႂၢမ်းသွၼ်ၼႃႇ လႆႈဢဝ်ၶုၵ်းၸႂ်လႆႈ မႃးဝူၼ်ႉၶူၼ်ႉၶႆႈ ပဵၼ်လၢႆးၸၢင်ႈတိုဝ်းၵမ်။ ၵွပ်ႈပိူဝ်ႈပပ်ႉလိၵ်ႈၶွင်မၼ်းၸဝ်ႈတႅမ်ႈၼၼ်ႉ မၼ်းမီးဢၼတ်ႉတၵူႈဢၼ်ဢႃႉ ၵူႈလဵမ်ႈဢႃႉ။ တေယဝ်ႉယဝ်ႉ မႃးယဝ်ႉတီႈဢၼတ်ႉတ မႃးယဝ်ႉတီႈဢရိယသၸ်ႉၸႃႇသီႇ ၸိူဝ်းၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ပိူင်လူင်မၼ်းတႄႉၼႆႉၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉ လူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈ ႁူဝ်ငဝ်ႈပိုင်းမၼ်းၼႆႉၵေႃႈ ပဵၼ်ဢတ်ႉတ လေႃးၽ မႃႇၼၼႃႇ။ ပေႃးဢဝ်ၼႆႉဢွၵ်ႇလႆႈယဝ်ႉၼႆၵေႃႈ တီႈတႄႉ ထမ်းတႄႉၼႆႉ မၼ်း မီးယူႇသီႇပိူင်ၼၼ်ႉၼႃႇ။ တုၵ်ႉၶ ႁဵတ်ႇတုၵ်ႉၶ၊ သုၶ ႁဵတ်ႇသုၶ မီးသီႇဢၼ်ၼႆႉ။ ႁဵတ်ႇတုၵ်ႉၶၵေႃႈ ပဵၼ်သမုတယသၸ်ႉၸႃႇ၊ ႁဵတ်ႇသုၶၵေႃႈ ပဵၼ်မၵ်ႉၵသၸ်ႉၸႃႇ၊ မၵ်ႉၵသၸ်ႉၸႃႇၼၼ်ႉ ပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶၼႆႉၵေႃႈ ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းပဵၼ်ႁဵတ်ႇတုၵ်ႉၶ။ ပေႃးႁဝ်းၽႃႈဝၢင်းပႅတ်ႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းယဝ်ႉၼႆၵေႃႈ ၼႆႉႁွင်ႉဝႃႈပဵၼ်ႁဵတ်ႇသုၶ ပဵၼ်ဢၵျွင်းသုၶ။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ၊ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မၼ်းၵေႃႈမီးၶႃႈၼႆၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ လိုၵ်ႉလမ်ႇၶမ်ႇၽီႇသင်တႄႉတႄႉ၊ မၼ်းၵေႃႈဢမ်ႇၸႂ်ႈဝႃႈပဵၼ်လွင်ႈၽိတ်းသလၢၼ်းသင်တႄႉတႄႉ။ မၼ်းလူဝ်ႇဢဝ်ၵဝ်ပေႉၵၼ်ၼႃႇ။ ပေႃးမၼ်းၸဵပ်းမႃးၵေႃႈ ဢီႈသင်ၸဵပ်း ၵဝ်ၸဵပ်းၼႃႇ ၵဝ်ဢမ်ႇမီး။ ၸဵပ်းၼႆႉ မီးပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ႁူဝ်ၶိုၼ်ႈ ႁူဝ်ဢမ်ႇမီး၊ ပေႃးမီးႁူဝ် ယႃႇပေၶိုၼ်ႈ။ တွင်ႉၸဵပ်း တွင်ႉဢမ်ႇမီး၊ ပေႃးမီးတွင်ႉ ယႃႇပေၸဵပ်း။ ဢႅဝ်ၸဵပ်း ဢႅဝ်ဢမ်ႇမီး၊ ပေႃးမီးဢႅဝ် ယႃႇပေၸဵပ်း။ ၶႃၸဵပ်း ၶႃဢမ်ႇမီး၊ ပေႃးမီးၶႃၼႆႉ ဢမ်ႇလူဝ်ႇၸဵပ်း။ ႁဝ်းလူဝ်ႇသင်ႇလႆႈ။ ၵွပ်ႈပိူဝ်ႈၼၼ် ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ဢႅဝ်ဢမ်ႇမီး တွင်ႉဢမ်ႇမီး ၵူၼ်ႈဢမ်ႇမီး ၼိူဝ်ႉဢမ်ႇမီး ၼင်ဢမ်ႇမီး လုၵ်ႈဢမ်ႇမီး။ ပေႃးမီးၵဝ်ၵေႃႈမီးၸဵပ်း၊ ပေႃးမီးၸဵပ်းၵေႃႈမီးၵဝ်။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၸဵပ်းဢမ်ႇမီး၊ ပေႃးဢဝ်ၸဵပ်းဢွၵ်ႇလႆႈၵေႃႈ ၵဝ်ၵေႃႈဢမ်ႇမီးဢႃႈ။ ဢၼ်ၼႆႉ ပဵၼ်လၢႆးႁဵတ်းလၢႆးၸၢင်ႈမၼ်းၼႃႇ။ ဢၼ်ငၢႆႈငၢႆႈ ၶဝ်ႈၸႂ်ငၢႆႈငၢႆႈ။ ၵူၺ်းၵႃႈ ႁဝ်းတေလႆႈယိူၼ်ႉဢဝ်ဢိတ်းၼိုင်ႈၼၼ်ႉၼႃႇ။ ပေႃးမၼ်းယိူၼ်ႉလႆႈၼိုင်ႈတူင်ႉၽိုၼ်ႉၵေႃႈ မၼ်းၵေႃႈႁၢႆၵႂႃႇႁင်းမၼ်း။ ဢတ်ႉတဝႃႈပဵၼ်ၸႂ်ၵဝ် ပဵၼ်ၸဵပ်းၵဝ် မၼ်းမႃးတီႈၸႂ်ၵေႃႈ ပဵၼ်ၸႂ်ၵဝ်၊ ၸဵပ်းၼႆႉပဵၼ်ၸႂ်ၵဝ်၊ ၵဝ်ၸဵပ်း ၵဝ်သႅပ်ႇ ၸႂ်ၵဝ်တေပုတ်းတေၶၢတ်ႇဢႃႈ။ ၸႂ်ဢမ်ႇမီး ပေႃးမီးယႃႇပေၸဵပ်း၊ ပေႃးဢမ်ႇမီးၸႂ်ၵေႃႈဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈဢမ်ႇမီးၸႂ်၊ ဢမ်ႇမီးၵဝ်ၵေႃႈဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ၵဝ်ၸဵပ်းဢၼ်မႃးၼႆႉဢမ်ႇမီး ပဵၼ်ဢၼတ်ႉတ။ ၵေႃႈဢဝ်လွင်ႈတၢင်းဢၼတ်ႉတၼႆႉ ၵွၵ်းပႅတ်ႈဢတ်ႉတၼႆႉ တီႈၵူၺ်းၼင်ႇၵဝ်ႇ။ ၵၢၼ်တြႃးၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈမီးယၢင်ႇၼမ်ၵေႃႈႁိုဝ် လူဝ်ႇလႆႈမီးပိင်ႇၺႃႇလႄႈ မႃးဝူၼ်ႉသင်ၵေႃႈႁိုဝ်ၼင်ႇၵဝ်ႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၵႂၢမ်းႁဝ်းယဝ်ႉၼႆၵေႃႈ ႁဝ်းၵေႃႈလူဝ်ႇ ၼင်ႇႁိုဝ်ၵဝ်ၵိူတ်ႇၵၼ်ၼႃႇ။ ဢၼ်ႁၵ်ႉၼႃႇလိူဝ်ပိူၼ်ႈပဵၼ်ၵဝ် ၼင်ႇႁိုဝ်ၵဝ်ၵိူတ်ႇ ႁၼ်ၸႂ်ၵဝ် တူဝ်ၵဝ် ႁၼ်ၸဵပ်းၵဝ်။ ပေႃးႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယဝ်ႉၼႆၵေႃႈ ဢဝ်ၵဝ်ဢွၵ်ႇၼၼ်ႉၵူၺ်း ဢမ်ႇမီးသင်။ ၵၢၼ်ႁဵတ်းတြႃးၼႆႉ မီးၵႃႈၼၼ်ႉၵူၺ်း။ တႄႇဝႃႈမၼ်းငၢႆႈလိူဝ်ၼႆၵေႃႈ ဢမ်ႇမီးသင်ထႅင်ႈဢေႃႈ။ ၵူၺ်းၵႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေမၼ်းလူႉၼၼ်ႉၼႃႇ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ ႁဝ်းယူႇႁေႃယူႇႁိူၼ်း ၵႂႃႇတီႈလႂ်သေဢမ်ႇဝႃႈ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ မႅတ်ႈၵေႃႈ ယႃႇပေမၼ်းသုမ်းၼႃႇ။ တႄႉဝႃႈ ၶႂ်ႈမႅတ်ႈၵူႈဝၼ်းယူႇယဝ်ႉ ၶႂ်ႈမႅတ်ႈၵူႈၶိုၼ်းယူႇၼေႃႈ။ လႆႈၼမ်ႉမႅတ်ႈမႃးယူႇ။ ပေႃးႁဝ်းႁဵတ်းမၼ်ႈမၼ်ႈၵေႃႈ ပွင်ႇဝႃႈ ႁဝ်းလႆႈဢလၢင်း ၼီႈၵဝ်ႇၵေႃႈသၢႆႈ ၼီႈမႂ်ႇၵေႃႈဢမ်ႇႁႃထႅင်ႈ။ ပေႃးႁဝ်းၼင်ႈပူၼ်ႉၵႂႃႇၼႆၵေႃႈ ပဵၼ်ၼမ်ႉမႅတ်ႈ။ ဢၼ်ႁဝ်းလႆႈၼင်ႈပူၼ်ႉၵႂႃႇ ၶႂၢႆးၼႃႇလီႇလႄႈသင် 15 မိၼိတ်ႉလႄႈသင် 1 ၸူဝ်ႈမူင်းလႄႈသင် ပဵၼ်ၼမ်ႉမႅတ်ႈဢၼ်ၼၼ်ႉ။ ဝၼ်းၸဝ်ႉၸဝ်ႉမႃး တေႁဝ်းတေလႆႈဢဝ်ၸႂ်ႉဢၼ်ၼၼ်ႉ။ တႄႉၼႆႉ ပေႃးဝႃႈထိုင်တီႈထၢတ်ႈတြႃးမၼ်းမႃးၼႆၼႆႉ ဢမ်ႇတၼ်းထိုင်ဢႃႈ ၸူဝ်ႈမူင်းၼႃႇ 5 မိၼိတ်ႉၵေႃႈၶိုၼ်ႈယဝ်ႉ။ ပေႃးထၢတ်ႈတြႃးမၼ်းမႃးတႄႉ ပေႃးႁဝ်းဝၢင်းလႆႈဝႆးၼႆၵေႃႈ မၼ်းမႃးဝႆး ထၢတ်ႈတြႃးၼႆႉ။ ဢၼ်မၼ်းမႃးဝႆးၼႆၵေႃႈ ပိူဝ်ႈႁဝ်းဢမ်ႇဝၢင်းလႆႈ မၼ်းယင်းမီးဢၼ်တိတ်း ဢၼ်ၸပ်း ဢၼ်ၸွႆးယူႇတိၵ်းတိၵ်းၼၼ်ႉၼႃႇ။ ပေႃးမၼ်းဝၢင်းလႆႈသဵင်ႈသဵင်ႈယဝ်ႉၼႆၼႆႉ ပေႃးမၼ်းၼင်ႈၵမ်းၵေႃႈ ႁုတ်းၵမ်းလဵဝ်၊ ပေႃးႁုတ်းယဝ်ႉၵေႃႈ ႁဵတ်းၵၢၼ်ၵမ်းလဵဝ်။ ပေႃးႁဵတ်းၵၢၼ်ယဝ်ႉၼႆ ယင်းပႆႇထိုင် 15 မိၼိတ်ႉ ယင်းပႆႇထိုင် 5 မိၼိတ်ႉၼိုင်ႈၼႆႉ မၼ်းပေႃးၸဵပ်းဢဝ်ၼႆႉ။ ပေႃးမၼ်းၸဵပ်းမႃးယဝ်ႉၼႆ ပေႃးႁဝ်းတေပေႃး ႁဝ်းတေဝၢင်းၼႆ ႁဝ်းသမ်ႉတေၶုၵ်းၸႂ်လႆႈဢႃႈ ၵမ်းၼၼ်ႉ။ ဢေႃႈ 2 ၸူဝ်ႈမူင်းၵေႃႈ ၵဝ်ၼင်ႈလႆႈမႃး၊ 3 ၸူဝ်ႈမူင်းၵေႃႈ ယၢမ်ႈၼင်ႈလႆႈမႃး။ ယူႇယူႇ ယင်းပႆႇထိုင် 5 မိၼိတ်ႉ ယင်းပႆႇထိုင် 5 ၼႃးထီး 15 ၼႃးထီးၼႆႉ ၵဝ်တေလုၵ်ႉၼႆႉ ဢမ်ႇၶိုၵ်ႉယဝ်ႉဢႃႈ။ မၼ်းသမ်ႉတေပဵၼ်ႁႅင်းဢၼ်ၼိုင်ႈၼင်ႇၵဝ်ႇၼႃႇ။ ထၢင်ႇဢိတ်းမႃး ထၢင်ႇပွင်ႇမႃး ဢမ်ႇၸၢင်ႈဝႃႈ ႁဝ်းတေလႆႈၸႂ်ႉၼႃႇ။ ဢမ်ႇႁူႉလူး တေလႆႈၸႂ်ႉမိူဝ်ႈလႂ်။ ပေႃးမၼ်းၶႂ်ႈၵိူတ်ႇၶိုၼ်ႈမႃး လႆႈၵမ်းၼႆႉ ဢတြႃးၼႆႉ မၼ်းဢမ်ႇတၼ်းႁူႉတူဝ်။ မၼ်းၸိုဝ်ႈဝႃႈ မၼ်းပဵၼ်ၽွၼ်းလီၼၼ်ႉၼႃႇ။ ႁဝ်းၽိုၵ်းဝႆႉမၼ်း လီလိူဝ်သေ ဝႆႉၽိုၵ်းဢႃႈ ၽိုၵ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မႅတ်ႈၵေႃႈ ယႃႇပေႁဝ်းသုမ်းဢႃႈ၊ ႁဵတ်းလႆႈဢလၢင်းၵေႃႈ ယင်းလီ၊ ယႃႇပေထုၵ်ႇၼီႈၵေႃႈယဝ်ႉၼႃႇ။ မိူၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉၼႆၵေႃႈ သၢႆႈၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ၊ ၼင်ႇႁိုဝ်တေလႆႈဢလၢင်းၶိုၼ်း၊ ၼၼ်ႉၵေႃႈ ၼင်ႇႁိုဝ်တေလႆႈၼမ်ႉမႅတ်ႈ သၢမ်သၢဝ် ၵတ်းယဵၼ်ဢဝ် ပေႃးမီးၼမ်ႉမႅတ်ႈၵေႃႈ ဢလၢင်းၵေႃႈမီး ဢမ်ႇပေႃးလႆႈမႆႈၸႂ် ဢမ်ႇပေႃးလႆႈႁွၼ်ႉၸႂ်။ မိူၼ်ၵူၼ်းၽွၼ်ႇလူတ်ႉ ၽွၼ်ႇၵႃး ၽွၼ်ႇႁိူၼ်းၼၼ်ႉ မႆႈၸႂ်ၼၼ်ႉ။ ၵမ်ႈၼမ်ၼႂ်းမိူင်းႁဝ်းၼႆႉ ဢမ်ႇသူႈမီးၼႆႉ မိူင်းထႆးၼႆႉ ၶဝ်ၽွၼ်ႇၵၼ်မူတ်းလူး။ မႆႈၸႂ် ပေႃးထိုင်လိူၼ်လိူၼ်မႃးၵေႃႈ လၢႆးဢွၵ်ႇသမ်ႉၼမ် လၢႆးၶဝ်ႈသမ်ႉၵႄႇၼႃႇ။ ၵူၼ်းသမ်ႉႁဵတ်းၵၢၼ်ၵိၼ်ငိုၼ်းလိူၼ်ၵၼ်လူး မိူင်းထႆးၵမ်ႈၼမ်ၼႆႉ ၶဝ်မႆႈၸႂ်ၼႃႇၼၼ်ႉ။ မၼ်းလႆႈယူႇလႆႈၵတ်းလႆႈယဵၼ်ၼႆပွၵ်ႈဢႃႈ။ မၢင်ၵေႃႉပေႃးၶႃႈတူဝ်တၢႆ၊ မၢင်ၵေႃႉဢမ်ႇၸၢင်ႈႁဵတ်းၸိူင်ႉ ပိူၼ်ႈမႃးယိုတ်းၵႂႃႇ လူတ်ႉဝႃႈ ႁိူၼ်းၶဝ်ဝႃႈ ၸိူင်ႉၼႆ။ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းဢမ်ႇႁႃဝႆႉၼႆ လၢႆးဢွၵ်ႇသမ်ႉၼမ်လႄႈ ဢၼ်လႂ်ၵေႃႈ သမ်ႉလီၽွၼ်ႇၵူႈလိူၼ် ၵူႈလိူၼ်ၼႆႉ။ ပေႃးဢမ်ႇမီးမႃးၵေႃႈ ၵႃႈၵႃႈ လႆႈႁႂ်ႈပိူၼ်ႈတဵင်းၵႂႃႇဝႆႉၼင်ႇၵဝ်ႇ။ ဢမ်ႇမီးယၢင်ႇတႃႇတေပၼ်ပိူၼ်ႈၼေႃႈလူး။ ပေႃးႁဝ်းမီးဝႆႉ ၼီႈၵေႃႈဢမ်ႇမီး၊ ၼီႈၵဝ်ႇၵေႃႈဢမ်ႇမီး၊ ၼီႈမႂ်ႇၵေႃႈဢမ်ႇႁဵတ်း၊ ဢလၢင်းၵေႃႈမီးဝႆႉသေႇသေႇ၊ ၼမ်ႉမႅတ်ႈၵေႃႈသမ်ႉလႆႈၵူႈဝၼ်းၼႆႉ တေႃႇထိုင်တၢႆၵေႃႈပျေႃႇၼႃႇ။ မၼ်းလူဝ်ႇၵႂႃႇမႆႈၵႂႃႇႁွၼ်ႉၽႂ်ဢဝ်လူး။ ဢၼ်ၼႆႉႁဝ်းဝႃႈပိူင်တႅၵ်ႈမၼ်းၵႃႈႁိုဝ် ပေႃးႁၼ်ရူႇပထမ်း။ ပေႃးပဵၼ်ၼၼ်ၼႆႉ ပေႃးႁဵတ်းတြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ၵုမ်ႇၽိုၼ်ႉ ၵုမ်ႇၼိုင် ၵုမ်ႇၶၢႆႉ ၵုမ်ႇယၢႆႈ ၵုမ်ႇတႃမိုၼ်းတႃ ၵုမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်းယူႇၼႆႉ ထုၵ်ႇၼီႈယူႇတိၵ်းတိၵ်း။ ၼီႈၵဝ်ႇၵေႃႈ ဢမ်ႇပႆႇသၢႆႈတႅၼ်းၶိုၼ်းလႆႈ၊ သမ်ႉလူဝ်ႇၶိုၼ်းႁႃၼီႈမႂ်ႇ၊ ႁဵတ်းၵႂႃႇႁဵတ်းမႃး သိူဝ်ႈၽႃႈၼုင်ႈၵေႃႈဢမ်ႇမီးဢႃႈ၊ တီႈယူႇၵေႃႈဢမ်ႇမီးဢႃႈ။ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ပိူင်တႅၵ်ႈ ၶိုဝ်းပဵၼ်ႁၼ်ၼၢမ်ႇရူႇပထမ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇၼၼ်ႉၼႆႉၵေႃႈ ၵေႃႈပဵၼ်ၵၢင်ၼႂ်ၸဝ်ႉ ၵမ်းလိုၼ်းသုတ်းယဝ်ႉၼႆႉၵေႃႈ ဢၼ်ၼႆႉၵေႃႈ ႁဝ်းလႆႈမႃးႁေႃးသပ်းလႅင်းပၼ် တၢႆးတၢၼ်ႇႁဝ်း တေၵႂႃႇၵျၢင်ႉတိုဝ်းၵမ် တီႈႁဝ်းပွၵ်ႈၵႂႃႇ ႁေႃၽႂ်ႁိူၼ်းမၼ်းၼႆႉၵေႃႈ ဝႃႈႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈ။ ႁဵတ်ႇႁၢၵ်ႈငဝ်ႈ ဢၵျွင်းၵိလေႇသႃႇလူင် တင်းမူတ်းတင်းသဵင်ႈၼႆႉ ပဵၼ်ဢတ်ႉတဢွၼ်ႁူဝ်။ ၵွပ်ႈပိူဝ်ႈႁဝ်းလူဝ်ႇၵွႆပဵၼ်ဢတ်ႉတ၊ တႃႇတေႁၼ်ဢတ်ႉတၼႆႉ ပေႃးမၼ်းဢမ်ႇႁၼ်ၸဵပ်း မၼ်းဢမ်ႇႁၼ်ၵဝ် မၼ်းယင်းတိုၵ်ႉၵႂႃႇႁၼ်ပိူၼ်ႈယူႇတိၵ်းတိၵ်း ပေႃးဢမ်ႇပႆႇၸဵပ်းၼႆႉ ဢမ်ႇပႆႇတုၵ်ႉၶၼႆႉ။ ပေႃးၸဵပ်းမီးမႃးယဝ်ႉၼႆႉ မၼ်းဢမ်ႇၸၢင်ႈၵႂႃႇႁၼ်ၽႂ်ဢႃႈ၊ မၼ်းမႃးႁၼ်ၵဝ်ဢၼ်လဵဝ်ၵူၺ်း။ ႁၼ်တူဝ်ၵဝ် ၶႃၵဝ် မိုဝ်းၵဝ်။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢၼ်မၼ်းႁၵ်ႉၼႃႇလိူဝ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် သမ်ႉပဵၼ်ၸႂ်ၵဝ်။ ဢၼ်မၼ်းႁၵ်ႉၼႃႇလိူဝ်ၸႂ် သမ်ႉပဵၼ်ၸဵပ်းၵဝ်။ ဢၼ်ၸဵပ်းၵဝ်ၼႆႉ ႁၵ်ႉလိူဝ်ပိူၼ်ႈဢႃႈ။ ပိၼ်ႇတၢင်းဢွၵ်ႇၵေႃႈၸဵပ်း၊ ပိၼ်ႇတၢင်းတူၵ်းၵေႃႈၸဵပ်း၊ ပိၼ်ႇတၢင်းႁွင်ႇၵေႃႈၸဵပ်း၊ ပိၼ်ႇတၢင်းၸၢၼ်းၵေႃႈၸဵပ်း၊ ၼိုင်ၵေႃႈၸဵပ်း၊ ၶၢႆႉၵေႃႈၸဵပ်း၊ သၢႆႉၵေႃႈၸဵပ်း၊ ၶႂႃၵေႃႈၸဵပ်း၊ ၽိုၼ်ႉၵႂႃႇၽိုၼ်ႉမႃးၵေႃႈ ယင်းတိုၵ်ႉၸဵပ်းယူႇ။ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆႉ မီးၵႃႈၵဝ်ၵေႃႈ ဢၢပ်ႈမိူၼ်ၼင်ႇၸဵပ်းလိူဝ်ပိူၼ်ႈသဵင်ႈသဵင်ႈ။ ၽြႃးပဵၼ်ၸဝ်ႈၵေႃႈ ယင်းထဵင်ဢႃႈ၊ မီးတႄႉ မီးတႄႉ ဢမ်ႇႁူႉဢႃႈ။ ဢၼ်ၵူၼ်းသင်ႇသွၼ်ပၼ်ႁဝ်းၵေႃႈ ယင်းၶႂ်ႈထဵင်ဢႃႈ၊ ပေႃးပဵၼ်လႆႈ ပေႃးၸၢင်ႈထဵင်ၼႆ ပေႃးၸၢင်ႈၽိတ်းလႆႈ တေၽိတ်းယူႇၼင်ႇၵဝ်ႇ၊ ပေႃးၽိတ်းယူႇၼႂ်းၸႂ်ၼၼ်ႉၼေႃႈ။ တေဢမ်ႇႁတ်းလၢတ်ႈဢွၵ်ႇသူပ်းၼင်ႇၵဝ်ႇ။ ၽိတ်းယူႇၼႂ်းၸႂ်ယူႇလၢႆ ႁဝ်းၵေႃႈ ၵူဝ်မၼ်းၽိတ်းမၼ်းပိူင်ႈၵႂႃႇ။ ၽြႃးပဵၼ်ၸဝ်ႈၶဝ် ၵူဝ်မၼ်းၽိတ်းမၼ်းပိူင်ႈၵႂႃႇ။ ဢရိယႃႇၶဝ် ၸဝ်ႈရႁၢၼ်းတႃႇၶဝ် မၼ်းဢမ်ႇၸႂ်ႈဝႃႈ ဢၼ်ပိူၼ်ႈသွၼ်ပၼ်ႁဝ်းၵူၺ်းၵွၼ်ႇ၊ ၽြႃးၵေႃႈယင်းထဵင်ဢႃႈ။ မီးတႄႉ မီးတႄႉ ဢမ်ႇႁူႉ ၽြႃးဝႃႈၼၼ် ပိူၼ်ႈလႅၼ်ႁဝ်းဝႆႉၵႃႈ။ ပူၼ်ႉမႃးပဵၼ် 2000 ပီပၢႆယဝ်ႉၼႆႉ ၽြႃးပဵၼ်ႁိုဝ်ၵေႃႈ ႁဝ်းဢမ်ႇႁူႉ။ မိူင်းၽီဝႃႈ မိူင်းသၢင်ဝႃႈ မိူင်းၼႃးလၢႆးဝႃႈ မိူင်းၼႃႇၵႃး မိူင်းၵလူၼ်ႇဝႃႈ မိူင်းၼိပ်ႉပၢၼ်ႇၼႆႉ ပိူၼ်ႈလႅၼ်ႁဝ်းဝႆႉ မၼ်းမီးတႄႉၼႃႇ။ လႃႈလီႈ သွၼ်ၵႂႃႇယဝ်ႉၼႆၵေႃႈ တေဝႃႈၵေႃႈ ၶႂ်ႈဝႃႈၼင်ႇၵဝ်ႇ။ မၼ်းထွမ်ႇၽႃႉထွမ်ႇၽီဢႃႈ ပေႃးမၼ်းၸဵပ်းမႃးတင်းသဵင်ႈၼႆႉ ၽြႃးပဵၼ်ၸဝ်ႈၵေႃႈ ႁၢႆမူတ်းဢႃႈ။ မၼ်းၸႂ် မၼ်းၸႂ်လမ်ထိုင်တေႃႇထိုင်ၽြႃးပဵၼ်ၸဝ်ႈၵွၼ်ႇၼႃႇ။ ယူႇလၢႆလႄႈ ၵူဝ်မၼ်းပဵၼ်ၸိူင်ႉၼၼ်ၼႆလႄႈ ႁဝ်းတေဝႆႈၽြႃးတြႃးသင်ႇၶႃႇၼၼ်ႉၼႆၵေႃႈ ဢၼ်လူႇၶၼ်ႇထႃႇႁႃႈပိူင်ပၼ် ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ႁဝ်းသမ်ႉဢွၼ်ၵၼ်ၵၼ်ႇတေႃးၼၼ်ႉၼႃႇ။ ႁဝ်းပွၵ်ႈၵႂႃႇတီႈႁေႃတီႈႁိူၼ်းၵေႃႈ တေႁဵတ်းၸိူင်ႉၼၼ်ၼင်ႇၵဝ်ႇ။ ႁဝ်းဢမ်ႇၸၢင်ႈဝႃႈလူး ၽႂ်ပဵၼ်ဢရိယႃႇ ၽႂ်လႆႈတြႃး ဢမ်ႇလႆႈတြႃး ႁဝ်းဢမ်ႇႁူႉလႆႈ။ မၼ်းမိူၼ်ၼင်ႇဢဝ်လၢဝ်မႃးသႂ်ႇဝႆႉၼိူဝ်ဝႃႇ ဢၼ်ၼႆႉပဵၼ်ယေးၼိုင်ႈလၢဝ် သွင်လၢဝ် သၢမ်လၢဝ် ပဵၼ်တမ်ႇရူတ်ႇၼိုင်ႈလၢဝ် သွင်လၢဝ် သၢမ်လၢဝ် ဢမ်ႇၸႂ်ႈ ၽႂ်ဢမ်ႇႁၼ်လႆႈ။ ၵူဝ်ၸၢင်ႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်း ႁဝ်းဢမ်ႇဝႃႈလႆႈလူး။ မၼ်းတေပဵၼ်ဢၼ်တရၢႆး ဢၼ်တရႄႇ တေႃႇဢၼ်ၵၢၼ်ႁဝ်းယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ။ ႁဝ်းႁဵတ်းတြႃးၵေႃႈ မၼ်းဢမ်ႇၶိုၼ်ႈၼၼ်ႉၼႃႇ ပေႃးၵႂႃႇၽိတ်းတိူဝ်ႉ။ ႁဵတ်းလႆႈ ဢၼ်တၢင်းႁဝ်းတေၼင်ႈတြႃးၵေႃႈ ႁဝ်းၵေႃႈၵၼ်ႇတေႃး ၵမ်းၼႆႉ ထိုင်တီႈယဝ်ႉယဝ်ႉၼႆၵေႃႈ ႁဝ်းၵေႃႈသမ်ႉၵၼ်ႇတေႃးထႅင်ႈၼၼ်ႉၼႃႇ။ ၸႂ်ႁဝ်းတိုၼ်းမၢၼ်ႇမၢၼ်ႇဢႃႈ မၼ်းတိုၼ်းဝူၼ်ႉၽိတ်းဢႃႈ။ ယူႇလၢႆလႄႈ ၼင်ႇႁိုဝ်လႄႈ ပေႃးတေပဵၼ်ဢႁူဝ်သိၵမ်ႇၵႂႃႇ ပေႃးတေ ဢၼ်ႁဝ်းလႆႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းတေႃႇၼၼ်ႉၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရႄႇ ဢၼ်တရၢႆးတေႃႇႁဝ်းၼႆၵေႃႈ ၸင်ႇတေႁႂ်ႈမၼ်းပေႃးသၢင်ႈလၢင်းၵႂႃႇလႄႈ ႁဝ်းဢွၼ်ၵၼ်ၵၼ်ႇတေႃး ပဵၼ်ထုင်းၸၢမ်ႇ တီႈၼႂ်းၵၢၼ်ပတိပတ်ႉ ဢၼတ်ႉတဝိပတ်ႉသၼႃႇႁဝ်းၼၼ်ႉ ၵွပ်ႈပိူဝ်ႈပေႃႈဝုၼ်ၵေႃႈ ဝၢင်းဝႆႉၸိူင်ႉၼႆ ၵွပ်ႈပိူဝ်ႈမၼ်းဢၼ်တရၢႆးၼႆႉၼမ်ၼႃႇ မိူၼ်ပေႃႈဝုၼ်တိုၵ်ႉႁဵတ်းတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ႁဵတ်းၸိူဝ်ႉၵေႃႈဢမ်ႇလႆႈ လႆႈၸုၼ်ႉပႅတ်ႈၽႃႈဝၢင်းမူတ်းသဵင်ႈသဵင်ႈ မႃးႁဵတ်းဢၼတ်ႉတၼၼ်ႉၼႃႇ။ ၵၼ်ႇတေႃးယဝ်ႉ ၵၼ်ႇတေႃးထႅင်ႈ ၵၼ်ႇတေႃး ၵၼ်ႇတေႃးထႅင်ႈ တိၵ်းတိၵ်းဝႃႈ ၵူဝ်ၸၢင်ႈလႆႈၽိတ်းလႆႈပိူင်ႈ တၢင်းလင်ပူၼ်ႉမႃး ၶွင်ပေႃႈဝုၼ်ႁဝ်း ပဵၼ်ၵူၼ်းႁတ်းလၢတ်ႈၼႃႇ။ ပိူၼ်ႈပေႃးသႂ်ႇၸိုဝ်ႈဝႃႈ ၸရေးထီးသၢၼ်ၶတ်းႁဝ်းၼႃႇ မၼ်းၶတ်းၵႂႃႇၵူႈၵေႃႉ ၶတ်းထိုင်ၸဝ်ႈၶုၼ်သႃႇ ၸဝ်ႈမူးႁဵင်းပုၼ်ႉၼႃႇ ၶတ်းထိုင်ဝုၼ်ၸဝ်ႈ ၸဝ်ႈသြႃႇတေႃႇမိူင်းၼွင်ၶဝ်ၸိူဝ်းၼႆႉၵေႃႈ ၶတ်းမူတ်းဢႃႈ။ ၸဝ်ႈပိၺ်ႇၺႃႇၽေႃးၵႃႉ ယၢင်ႇၶဝ်ၸိူဝ်းၼႆႉ ဢၼ်တီႈပဵၼ်သင်ႇၶႃႇမိူဝ်ႈပူၼ်ႉမႃးၼႃႇ ၵွပ်ႈပိူဝ်ႈမၼ်းၶတ်းၸႂ်ဢႃႈ မၼ်းၶတ်းမၢၼ်ႇၼၼ်ႉၼႃႇ မၼ်းၵမ်းၼႆႉ ပေႃးမၼ်းမၢၼ်ႇပူၼ်ႉတီႈၵေႃႈ ပိူၼ်ႈသမ်ႉၸိူၵ်ႈၼၼ်ႉၼႃႇ ဢၼ်လႂ်ၵေႃႈဢမ်ႇၸႂ်ႈၼႆႉ မၼ်းၵေႃႈသမ်ႉၶတ်းၵႂႃႇၵူႈၸိူဝ်ႉၵူႈလွင်ႈၵူႈမဵဝ်းလႄႈ ယဝ်ႉၵၼ်ႇတေႃး ၵၼ်ႇတေႃးထႅင်ႈ သင်ဝႃႈၸႂ်လႆႈဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်းၼႆၵေႃႈ ၶေႃၵၼ်ႇတေႃး ဢရိယႃႇၶဝ်ၸဝ်ႈ ၵူႈၸဝ်ႈၸဝ်ႈ ယႃႇလႆႈပဵၼ်ဢၼ်တရၢႆး မၵ်ႉၽူဝ်ႇၼိပ်ႉပၢၼ်ႇၼႆ ၵၼ်ႇတေႃးယဝ်ႉ ၵၼ်ႇတေႃးထႅင်ႈ ၵၼ်ႇတေႃးယဝ်ႉ ၵၼ်ႇတေႃးထႅင်ႈ ၼင်ႈမိူဝ်ႈလႂ် ႁဵတ်းမိူဝ်ႈလႂ် ၵၼ်ႇတေႃးႁႂ်ႈထိုင်တီႈႁၢႆ ထိုင်တီႈႁဵတ်းၵၢၼ်တြႃးယဝ်ႉၼႆၵေႃႈ ထိုင်တီႈၼိမ်မႃး ထိုင်တီႈႁူႉ ထိုင်တီႈၼၼ်ႉမႃး ထိုင်တီႈလႆႈတြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၶွင်ငဝ်ႈသြႃႇသုမႃးႁဝ်းၵေႃႈ ပိူၼ်ႈသွၼ်ဝႆႉၸိူင်ႉၼၼ်ၼႃႇ။ ႁဝ်းၵေႃႈတေလႆႈႁူႉယူႇၼႂ်းၸႂ်ၽႂ်ၸႂ်မၼ်းယူႇၼင်ႇၵဝ်ႇ။ ဢၼ်မၼ်းဝူၼ်ႉၽိတ်းၼႆႉ မၼ်းဢမ်ႇမီးဢႃႈ။ ပေႃးမၼ်းလႆႈဢူၵ်းလႆႈၸႂ်မႃး သဵင်ပိူၼ်ႈဢူၼ်ပိူၼ်ႈမေႃးၵေႃႈ ႁဝ်းၵေႃႈပေႃးၸႂ်လမ်။ မိူၼ်ႁဝ်းတိုၵ်ႉၼင်ႈတြႃးယူႇ ပေႃးယိၼ်းသဵင်တႂ်ႈသဵင်ၼိူဝ် သဵင်ၶူၵ်ႉၶူၵ်ႉၶၵ်ႉၶၵ်ႉ သဵင်ထူမ်ႇၼမ်ႉလၢႆးၶၢႆႇ ထူမ်ႇၶီႈတိူဝ်ႈၸိူဝ်းၼႆႉၵေႃႈ ပေႃးႁဝ်းလႆႈယိၼ်းၼႆၵေႃႈ ႁဝ်းပေႃးၸႂ်ဢမ်ႇလီဢႃႈ။ မၼ်းပဵၼ်ၸိူင်ႉၼၼ်ၵႂႃႇ ယႃႇပေမၼ်းမီး လွင်ႈတၢင်း တီႈပတိၶၢတ်ႈၼၼ်ႉၼႃႇၼေႃႈ။ ၶိုဝ်းမၼ်းၸိုၼ်ႈပွတ်ႇၶၢဝ်သႂ် ဝႆႉၸႂ်ဝႃႈ ၵူၼ်းတင်းမူတ်းတင်းသဵင်ႈၼႆႉ ပေႃးပဵၼ်ၵူၼ်းၸၢႆးၼႆၵေႃႈ ပဵၼ်ပေႃႈႁဝ်းသဵင်ႈသဵင်ႈ ဝႆႉၸႂ်ၸိူင်ႉၼၼ်။ ပေႃးပဵၼ်ၽူႈၸၢႆးၵေႃႈ ဝႆႉၸႂ်မိူၼ်ပေႃႈႁဝ်းသဵင်ႈသဵင်ႈ၊ ပေႃးပဵၼ်ၽူႈယိင်းၼႆၵေႃႈ ဝႆႉၸႂ်မိူၼ်မႄႈႁဝ်းသဵင်ႈသဵင်ႈ။ လွင်ႈတၢင်းတႃႇတေဝၢင်းၶႂၢင်းပၼ်ၵၼ်ၼၼ်ႉ ႁဝ်းဢမ်ႇႁတ်းလၢတ်ႈတီႈသူပ်းၼႆၵေႃႈ ႁဝ်းၵေႃႈဝူၼ်ႉတီႈၸႂ်။ ၼႂ်းဝၼ်းမိူဝ်ႈၼႆႉၼႆႉ မိူဝ်ႈပူၼ်ႉမႃး တင်ႈတႄႇႁဝ်းမႃးပိုတ်ႇပၢင်တြႃး ဝၼ်းထီႉ 1 ထိုင်ဝၼ်းထီႉ 11 ၼႆႉ ႁဝ်းလႆႈဝူၼ်ႉၽိတ်းတၢင်းၽႂ် ႁဝ်းလႆႈလၢတ်ႈၽိတ်းတၢင်းၽႂ် ႁဝ်းလႆႈႁဵတ်းၽိတ်းတၢင်းၽႂ်ၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ် ယႃႇပေလႆႈမီးၽေးၽႆးသင် ယႃႇပေလႆႈမီးဢၼ်ႇတရၢႆႇ ဢၼ်ႇတရၢႆးသင် သမ်ႉၶိုၼ်းထွတ်ႇထွၼ်ၸိူင်ႉၼႆၶိုၼ်း။ ဝႆႉမိူၼ်မႄႈႁဝ်းၵေႃႉၼိုင်ႈ ၽူႈယိင်းတင်းသဵင်ႈ ၽူႈၸၢႆးတင်းသဵင်ႈ ဢဝ်ဝႆႉၸႂ်မိူၼ်ပေႃႈႁဝ်း သဵင်ႈသဵင်ႈၼႆႉ ဝႆႉမိူၼ်ပေႃႈႁဝ်းၵေႃႉၼိုင်ႈၼႆၵေႃႈ မၼ်းၸၢင်ႈၵႂႃႇႁႃတၢင်းပႅတ်ႈၽႂ်ဢဝ်ၼႃႇ။ ပေႃးပဵၼ်ၸိူင်ႉ ပေႃးပဵၼ်ပေႃႈပဵၼ်မႄႈႁဝ်းၼႆႉ ပေႃးႁဵတ်းၸိူင်ႉၼၼ်ၵေႃႈ မၼ်းၵေႃႈလွတ်ႈလႅဝ်း ႁဵတ်းၵၢၼ်တြႃးၼႆႉၵေႃႈ မၼ်းၵေႃႈၸိုၼ်ႈပွတ်ႇၶၢဝ်သႂ်ၵႂႃႇ မၼ်းမီးဢၼ်ၶုၼ်ႇဢၼ်မူဝ်းဢၼ်မွင်။ ႁဝ်းႁဵတ်းဢၼ်လႂ်ၵႂႃႇၵေႃႈ မၼ်းတေလူမ်လူမ်ငၢႆႈငၢႆႈ။ ဢဝ်လၢႆးၼႆႉၵေႃႈ ႁဵတ်းတီႈႁေႃတီႈႁိူၼ်းႁဝ်းၵေႃႈလႆႈ ၼၼ်ႉၵေႃႈ ႁဵတ်းတီႈဝတ်ႉတီႈဝႃးႁဝ်းၵေႃႈလႆႈ။ ပေႃးပွၵ်ႈၵႂႃႇဝတ်ႉဝႃးႁဝ်းလႄႈသင် ပွၵ်ႈၵႂႃႇႁေႃႁိူၼ်းႁဝ်းလႄႈသင် ပွၵ်ႈၵႂႃႇဝၢၼ်ႈႁဝ်းမိူင်းႁဝ်းလႄႈသင် ၸိူဝ်းၼႆႉၵေႃႈ ဢဝ်မိူဝ်းၸၢင်ႈ ဢဝ်မိူဝ်းႁဵတ်းတူၺ်း။ မၼ်းတေႁဵတ်းၵၢၼ်ငၢႆႈၼၼ်ႉၼႃႇ။ ပေႃးႁဵတ်းၵၢၼ်တြႃး ပေႃးႁဝ်းယူတ်းယွမ်းမႃႇၼ ဢၼ်ႁဝ်းယၢမ်ႈၸႂ်လမ်ႁင်းၵၼ် ယၢမ်ႈၽိတ်းမေႃးၵၼ် ထုၵ်ႇပေႃးၵၼ်ၼႆၵေႃႈ မိူဝ်ႈၶဝ်ယင်းတိုၵ်ႉမီးတိုၵ်ႉပဵၼ်ယူႇၵေႃႈ ႁဝ်းလူဝ်ႇဢုပ်ႇၵၼ် ႁဝ်းလူဝ်ႇၶႂၢင်ႉပၼ်ၵၼ် ႁဝ်းလူဝ်ႇမေႃၵၼ်ႇတေႃးၵၼ်ၼႃႇ ႁဝ်းလူဝ်ႇမေႃဢႁူဝ်သိၵမ်ႇတေႃႇၵၼ်ၼႃႇ။ ဢမ်ႇၸႂ်ႈဝႃႈ တၢႆမႃးၵေႃႈ ဢႁူဝ်သိၵမ်ႇၼႆႉ မၼ်းဢမ်ႇႁူႉသင်ဢေႃႈ။ ပေႃးတၢႆၵေႃႈ မၼ်းပေႃးလူဝ်ႇၵႂႃႇပဵၼ်သင်ၵေႃႈ ဢမ်ႇႁူႉ။ ႁႆႈၼမ်ႉတႃပေႃးဢွၵ်ႇ မၼ်းၵေႃႈဢမ်ႇမီးဢၵျူဝ်းသင်ဢႃႈ။ တၢႆယဝ်ႉၵေႃႈ ၵွႆႈမႃးၵၼ်ႇတေႃးၵၼ် မၼ်းတေမီးဢထိပ်ႉပႄႇ မၼ်းပေႃးဢမ်ႇႁူႉသင်ဢႃႈ ယူႇလၢႆ။ ပေႃးၵၼ်ႇတေႃးၵၼ် လူပ်ႉဝၢင်းၶႂၢင်ႉပၼ်ၵၼ်ၼႆႉ မိူဝ်ႈယင်းတိုၵ်ႉပဵၼ်ယူႇၼႆႉ ဢၼ်ၼႆႉ မၼ်းယဝ်ႉၵမ်းလဵဝ်။ ပေႃးမၼ်းမီးၶွင်ၶမ်ၸႂ်ဝႆႉၵေႃႈ ႁဝ်းၵေႃႈလူဝ်ႇ ႁႂ်ႈမၼ်းသိၼ်းယဝ်ႉၵမ်းလဵဝ်။ ဢမ်ႇၸႂ်ႈဝႃႈ တၢႆယဝ်ႉၵွႆႈသိၼ်း ဢမ်ႇၸႂ်ႈ။ ပေႃးဢမ်ႇၸႂ်ႈၼႆ မၼ်းတေပဵၼ်ယၢၼ်ႇသူႇၵၼ်တိၵ်းတိၵ်းဢႃႈ၊ တေပတိၶၢတ်ႈၵၼ်တိၵ်းတိၵ်းဢႃႈ၊ တွပ်ႇတႅၼ်းၵၼ်တိၵ်းတိၵ်း ဢမ်ႇမီးမိူဝ်ႈယဝ်ႉ။ ဢၼ်ႁဝ်းၶႂ်ႈလဵင်ႉလူလုမ်းလႃး ပေႃႈမႄႈႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းလူဝ်ႇလဵင်ႉလူလုမ်းလႃးၶဝ် ပီႈၼၢင်းႁဝ်းလႄႈသင် ပီႈၸၢႆးႁဝ်းလႄႈသင် ဢၼ်ၽူႈတီႈမီးဢၼ်ၵုမ်ႇၵျေးၸူးတေႃႇႁဝ်းၼၼ်ႉလႄႈသင်ၼႆႉ လူဝ်ႇလဵင်ႉမိူဝ်ႈဢၼ်ၶဝ်ယင်းတိုၵ်ႉမီးၼႆႉ။ ၵမ်းၼႆႉ ပေႃးတၢႆၵႂႃႇ သမ်ႉႁႆႈႁႆႈႁွင်ႉႁွင်ႉ ႁႅၼ်းၶဝ်ႈသွမ်းၶဝ်ႈသင်မႃး မႃးလူႇ ၶဝ်ဢမ်ႇလႆႈၵိၼ်ယဝ်ႉ။ ၶဝ်ၵေႃႈပဵၼ်သင်ၵေႃႈဢမ်ႇႁူႉ။ ဢၼ်လႆႈၵိၼ်ၼၼ်ႉ တေပဵၼ်ပဵၵ်ႉတၢၵ်ႇၵူၺ်း လႆႈၵိၼ်ၼၼ်ႉ ပဵၼ်ၽီၽဵတ်ႇၵူၺ်း။ ပေႃးဝႃႈပဵၼ်ပဵၵ်ႉတၢၵ်ႇၵေႃႈ ပေႃးၶဝ်ဢမ်ႇႁူႉၸၵ်းၸူမ်းလႄႈ သႃႇထုဢဝ်ၵေႃႈ သမ်ႉဢမ်ႇလႆႈၵိၼ်ၼင်ႇၵဝ်ႇ ပဵၼ်ပဵၵ်ႉတၢၵ်ႇၵေႃႈ ပေႃးလႆႈၸႂ်လမ်ႁင်းၵၼ်ယဝ်ႉၼႆ သမ်ႉဢမ်ႇၸူမ်းၼင်ႇၵဝ်ႇဢႃႈ။ ပေႃးတေပၼ်ၵေႃႈ သမ်ႉမီးဢၼ်မႃးႁႄႉမႃးတပ်ႉဝႆႉၼင်ႇၵဝ်ႇဢႃႈၼၼ်ႉ။ ဢမ်ႇငၢႆႈငၢႆႈၼင်ႇၵဝ်ႇ။ ထိုင်ပဵၼ်ပဵၵ်ႉတၢၵ်ႇၵေႃႈ ၼပ်ႉတေလႆႈႁပ်ႉၵူႈၵေႃႉၼင်ႇၵဝ်ႇဢႃႈ။ ပေႃးႁႃပိူၼ်ႈႁဵတ်းမႃးၼႆႉ ဢၼ်ၽီပဵၵ်ႉတၢၵ်ႇယူႇၸွမ်းၼၼ်ႉ ႁိမ်ဢဝ်ဢႃႈ။ တီႈလႂ်ၵေႃႈ ၸၢင်ႈမီးယူႇၼႆႉ ပႄႉလီဢီးလူၼႃႇ ပဵၼ်ပဵၵ်ႉတၢၵ်ႇၼႆႉ မီးပေႃးတဵမ်ၵႂႃႇသဵင်ႈသဵင်ႈ။ ပေႃးမၼ်းၸၢင်ႈႁၼ်ၼၼ်ႉ ၼမ်လိူဝ်ၵူၼ်းႁဝ်းၵွၼ်ႇ ၸွမ်းႁူၺ်ႈ ၸွမ်းပႃႇ ၸွမ်းလွႆ ၸိူဝ်းၼႆႉ မီးဢသုရၵၢႆႇ မီးပဵၵ်ႉတၢၵ်ႇ မီးၽီ ရုၵ်ႉၶတေႇဝတႃႇ ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ၊ ၼႃႇတီႇတေႇဝတႃႇ ၽီပႂ်ႉၼႃႈတီႈလၵ်းထၢၼ်၊ ၽူမ်ႇမတေႇဝတႃႇ ၽီပႂ်ႉၼႂ်းဢိူင်ႇ ၼႂ်းမိူင်း၊ ဢႃႇၵႃႇသတေႇဝတႃႇ ၽီဢၼ်ယူႇၼႂ်းမိူင်းၽီ မီးပေႃးတဵမ်ၵႂႃႇ ပိၵ်ႉမူတ်းဢႃႈ ပေႃးႁဝ်းႁၼ်လႆႈ။ ၵမ်းၼႆႉ ပေႃးယူႇလၢႆလႄႈ မိူဝ်ႈတိုၵ်ႉပဵၼ်တူဝ်ၼၼ်ႉ ႁဝ်းလူဝ်ႇလဵင်ႉလူလုမ်းလႃးလႆႈၼၼ်ႉၼႃႇ ဢၼ်ႁဝ်းထုၵ်ႇလီမီးပုၼ်ႈၽွၼ်း တႃႇတေတူၺ်းထိုင်ၼၼ်ႉ။ ၵမ်းၼႆႉ ပေႃးမႃးၼႆႉ ပီၼိုင်ႈႁမ်ႉ ပေႃးထိုင်တီႈတၢႆၵႂႃႇၼႆႉ ပီၼိုင်ႈ ႁဝ်းသမ်ႉႁဵတ်းႁဵၼ်းလူပၼ်ၵႃႈႁိုဝ်ၵူၺ်းလႃႇ။ မၢင်ပွၵ်ႈၵေႃႈ ပီမႂ်ႇ ၶဝ်ႈဝႃႇဢွၵ်ႇဝႃႇၵၼ်ၼႃႇ။ သမ်ႉပွၵ်ႈလဵဝ်ဝႆႉလူး ၼိုင်ႈပွၵ်ႈ ပွၵ်ႈလဵဝ်ဝႆႉၼႃႇ။ ပီၼိုင်ႈလႆႈၵိၼ်သၢမ်ပွၵ်ႈၵူၺ်းၼႃႇ။ ဢၼ်ႁဝ်းသမ်ႉၵိၼ်ဝၼ်းလႆႈသၢမ်ပွၵ်ႈၼႃႇ။ မၼ်းပိူင်ႈၵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ယင်းတိုၵ်ႉမီးတူဝ်မီးတူၼ်ယူႇၼၼ်ႉ ထုၵ်ႇလီလုမ်းလႃးတူၺ်းထိုင် ထုၵ်ႇလီတွပ်ႇတုမ်ႇၵျေးၸူးၼၼ်ႉၼႃႇ။ ၸင်ႇဝႃႈ ဢၼ်တႃႇတေတွပ်ႇၵုမ်ႇၵျေးၸူး ႁႂ်ႈမၼ်းပေႃးမေႃမူတ်းမေႃသုတ်းမေႃသဵင်ႈလႆႈၼၼ်ႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ် တႃႇတေတွပ်ႇၵုမ်ႇၵျေးၸူးၶိုၼ်းၼၼ်ႉ ၵေႃႈႁဝ်းၵေႃႈတေလႆႈၽိုၵ်းဝႆႉ တႃႇႁဝ်းတေမေႃဢဝ်သင်ႇဢဝ်သွၼ်ၼၼ်ႉ ၵွပ်ႈပိူဝ်ႈတြႃးၼႆႉဝႃႈၼႆႉ ပေႃးႁဝ်းၽိုၵ်းဝႆႉ ႁဝ်းႁူႉ ႁဝ်းၵေႃႈဢဝ်သွၼ်လႆႈ ဢမ်ႇၸႂ်ႈဝႃႈ တြႃးၼႆႉ မၼ်းပဵၼ်တြႃးသုင် ႁဝ်းၵူၼ်းယူဝ်းယူဝ်းၼႆႉ သွၼ်လႆႈ ဢမ်ႇၸႂ်ႈ၊ သွၼ်လႆႈမူတ်းဢႃႈ။ တြႃးမၼ်းမီးတီႈသတ်းယင်း ပိူၼ်ႈယင်းဝႆႈ။ တြႃးမီးတီႈမူၵေႃႈ ပိူၼ်ႈယင်းဝႆႈ။ မိူၼ်ၼင်ႇၼေႃႇလွင်းၸဝ်ႈႁဝ်း မိူဝ်ႈပဵၼ်မူလႄႈသင် မိူဝ်ႈပဵၼ်ၵတၢႆႇလႄႈသင် မိူဝ်ႈပဵၼ်ၼူၵ်ႉယုင်းၶမ်းလႄႈသင် မိူဝ်ႈပဵၼ်မႃၶူၼ်ၶမ်းလႄႈသင် ၸိူဝ်းၼႆႉၵေႃႈ ၶုၼ်ႁေႃၶမ်းယင်းပူႇၸေႃႇဝႆႈသႃ။ တြႃးတႄႉ မၼ်းလိူၵ်ႈတီႈၼၼ်ႉၼႃႇ။ ပေႃးမၼ်းတေဢမ်ႇႁတ်းၼၼ်ႉၼႃႇ။ တြႃးၼႆႉ မၼ်းသုင်ၼႃႇ ႁဝ်းဢမ်ႇႁတ်းလၢတ်ႈ ဢမ်ႇႁတ်းသွၼ်ပိူၼ်ႈၼႃႇ။ ပေႃးမၼ်းၸမ်ပဵၼ်လူဝ်ႇသွၼ်ၵေႃႈသွၼ်ၼၼ်ႉၼႃႇ။ ဢၼ်ပိူၼ်ႈတိုၵ်ႉပဵၼ်ဝေႇတၼႃႇ တုၵ်ႉၶၶၢၼ်ၸႂ်ဝႃႈၼႆႉ မၼ်းတေပဵၼ်ယႃႈလီဢႃႈ။ မၼ်းသမ်ႉတေလီတေႃႇတူဝ်ႁဝ်းဢမ်ႇၵႃးၼႆ တူဝ်ဢၼ်ၵူၼ်းပဵၼ်ၵေႃႈသမ်ႉလီ ဝၢႆးမႃးတၢင်းၵႂႃႇၶဝ်ၵေႃႈ သမ်ႉတေၵႂႃႇတၢင်းလီဢႃႈ။ မၼ်းတေၵတ်းယဵၼ်သၢမ်းသႃႇၵႂႃႇ။ ၸင်ႇဝႃႈ ပေႃးႁဝ်းဢမ်ႇမႃးၽိုၵ်းၵေႃႈ ႁဝ်းၵေႃႈတေဢမ်ႇႁူႉ၊ ပေႃးၽိုၵ်းဢဝ်ၵေႃႈ ႁဝ်းၵေႃႈႁူႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၼႆၵေႃႈ ထမ်းမီးၵေႃႈ ႁႂ်ႈမၼ်းပေႃးႁၼ်ၼၼ်ႉၼႃႇ၊ ထမ်းၸႂ်ၼႆႉၵေႃႈ ႁႂ်ႈမၼ်းပေႃးႁူႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ထမ်းမီးႁၼ် သမ်ႇမႃႇတိတ်ႉထိ၊ ထမ်းၸႂ်ႁူႉ သမ်ႇမႃႇသင်ႇၵပ်ႉပ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယၢပ်ႇ ပဵၼ် လုၵ်ႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယၢပ်ႇ ပဵၼ် လုၵ်ႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵ်ႉၵုၸၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။